မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႄႈ တႆးၵေႃႉႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢွၵ်ႇလၢႆးၵၢၼ် ၶိင်မၢၵ်ႇၽႃႉ ၼႃႈ။ လၢႆးၵၢၼ်ၶႃႈ မိူဝ်ႈၼႆႉ ၸိုဝ်ႈဝႃႈ ၶိင်လႄႈမၢၵ်ႇၽႃႉ ၼႃႈ။ ပေႃးသူၸဝ်ႈႁၼ်ၶိင် ႁၼ်မၢၵ်ႇၽႃႉ ၼႂ်းလၢႆးၵၢၼ်ၶႃႈ မိူဝ်ႈၼႆႉ လၢႆးၵၢၼ်ၶိင်မၢၵ်ႇၽႃႉ ၶိင်မၢၵ်ႇၽႃႉ လၢႆးၵၢၼ်ၶိင်မၢၵ်ႇၽႃႉ မိူဝ်ႈၼႆႉ ၼႃႈ။ ၶႃႈတေလၢတ်ႈလွင်ႈ ပေႃးၽႂ်ၵိၼ်ၶိင်တင်းမၢၵ်ႇၽႃႉၼႆ ၽွၼ်းလီမၼ်း လႆႈပႅတ်ႇမဵဝ်း ၼႃႈ။ ၽွၼ်းလီမၼ်း လႆႈပႅတ်ႇမဵဝ်း။ ပေႃးၵိၼ်ၶဝ်ႈၼႂ်ယဝ်ႉ ၼႃႈ၊ ပေႃးၵိၼ်ၶဝ်ႈၼႂ်ယဝ်ႉ ပေႃးဝၢႆးၵိၼ်ၶဝ်ႈယဝ်ႉၼႆ ႁႂ်ႈဢဝ်ၶိင်ႁေပွတ်းၼိုင်ႈ မၢၵ်ႇၽႃႉႁေလုၵ်ႈၼိုင်ႈ။ ၶိင်ၼႆႉ ပွၵ်ႇပိူၵ်ႇႁေ ထုပ်ႉလႅဝ်လႅဝ် သႂ်ႇၼႂ်းၵွၵ်း။ မၢၵ်ႇၽႃႉၼႆႉ ဝိပ်ႇဢဝ်ၼမ်ႉသႂ်ႇ ၼိုင်ႈလုၵ်ႈ။ သွင်မဵဝ်းၼႆႉၼႃႈ သွင်မဵဝ်းၼႆႉ ၸႄႈၼမ်ႉဢုၼ်ႇဝႆႉ။ ပေႃးဢမ်ႇၼၼ်ၵေႃႈ ၶိင်ၼႆႉ ဢဝ်ပွၵ်ႇပိူၵ်ႇ ဢဝ်သွႆးႁဵတ်း သွႆးႁဵတ်းၶႅပ်း ႁဵတ်းၶႅပ်း မၢၵ်ႇ ဢၼ်ၶိင်ၼႆႉၼႃႈ၊ ၶိင်ၼႆႉ သွႆး ပွၵ်ႇပိူၵ်ႇ ဢဝ်သွႆးႁဵတ်းၶႅပ်း ႁဵတ်းၶႅပ်း။ ယဝ်ႉၵေႃႈ မၢၵ်ႇၽႃႉၼႆႉ မၢၵ်ႇၽႃႉၼႆႉၵေႃႈ လၢင်ႉႁေ ယဝ်ႉၵေႃႈ ဢဝ်မိတ်ႈၼႆႉ ထိူဝ် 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 ႁဵတ်းပဵၼ် ႁဵတ်းပဵၼ် ၵႂၢမ်းတႆးပိူၼ်ႈဝႃႈႁိုဝ် ပေႃးဝႃႈ ပေႃးဢဝ်မိတ်ႈထိူဝ်ၼႆႉ ဢဝ်မိတ်ႈသွႆးဝၢင်းဝၢင်း ဢၼ်တေႃႇၶႃႈ ဢဝ်မိတ်ႈသွႆးဝၢင်းဝၢင်း ၶိင်ၼႆႉၵေႃႈ ပွၵ်ႇႁေ ၼႃႈ၊ ၶိင်ၼႆႉၵေႃႈ ပွၵ်ႇပိူၵ်ႇႁေ ဢဝ်သွႆးဝၢင်းဝၢင်း၊ မၢၵ်ႇၽႃႉၼႆႉၵေႃႈ လၢင်ႉႁေ ဢဝ်ၵေႃႈ သွႆးဝၢင်းဝၢင်း ၵေႃႈ ၸႄႈၼမ်ႉဢုၼ်ႇဝႆႉ ၸႄႈၼမ်ႉဢုၼ်ႇဝႆႉ။ ပေႃးၵိၼ်ၶဝ်ႈၼႂ်ယဝ်ႉ ႁႂ်ႈၵိၼ် ၵမ်းဢိတ်း ၵမ်းဢိတ်း ႁႂ်ႈသူတ်ႉ ၵမ်းဢိတ်း ၵမ်းဢိတ်း ဢၵျူဝ်းလႆႈပႅတ်ႇမဵဝ်း ဢၵျူဝ်းလႆႈပႅတ်ႇမဵဝ်း။ ၵေႃႉလႂ်ပဵၼ်တွင်ႉၵပ်းတွင်ႉၵႂ်ႈ ဢၸႃႇဢမ်ႇၵႄႇ ဢၼ်ၼၼ်ႉၵေႃႈႁၢႆ။ ၵေႃႉလႂ်ပဵၼ်ဝတ်း ၶေႃးၸဵပ်း ပဵၼ်ဢႆ ဢၼ်ၼၼ်ႉၵေႃႈႁၢႆ။ ၵေႃႉလႂ်လႄႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼၵ်းတူဝ်ၼၵ်းၶိင်း ဢၼ်ၼၼ်ႉၵေႃႈႁၢႆ။ ၵေႃႉလႂ်လႄႈ ၶၢၼ်ႉၼႃႇ ပဵၼ်ၵူၼ်းၶၢၼ်ႉ ၶၢၼ်ႉတူင်ႉၶၢၼ်ႉၼိုင်ၼႃႇ ၶၢၼ်ႉတူင်ႉၶၢၼ်ႉၼိုင်ၼႃႇ ပေႃးဝႃႈပဵၼ်ၸိူင်ႉၼၼ်ၼႆ ဢၼ်ၼၼ်ႉၵေႃႈႁၢႆ။ မိူၼ်ၸိူင်ႉဝႃႈ ၶၢၼ်ႉတူင်ႉၶၢၼ်ႉၼိုင်ၼႆႉ ႁဵတ်းၵၢၼ်သင်ၵေႃႈ ဢမ်ႇၵႆႉႁေမဵဝ်း။ ၵူၼ်းတႆးဝႃႈ သုရသတိမၼ်းလူင်းမိူဝ်ႈၼႆႉ ၼႆၼၼ်ႉၼႃႇ ၼၼ်ႉဢၼ်ၵေႃႈႁၢႆၼႃႇ။ ယေႃးၵႃႇလိူတ်ႈလိူဝ်ၵေႃႈႁၢႆ၊ ယေႃးၵႃႇႁူဝ်မဝ်းၵေႃႈႁၢႆ၊ ၶႆမၼ်းဢၼ်ၼႂ်းသဵၼ်ႈလိူတ်ႈ မိူၼ်ၸိူင်ႉဝႃႈ ၵူၼ်းႁဝ်းၼႆႉ ၵိၼ်ဢၼ်ၶူဝ်ႈ ဢၼ်ၵျေႃႇ ၵိၼ်မူ ၵိၼ်မဵဝ်းဢၼ်မီးၶႆမၼ်းၼမ်ၼႃႇ ၸဵဝ်းလႄႈ ပီး ဢူဝ်းယူဝ်ႉ ဢူဝ်းယူဝ်ႉ ၶီႈပုမ်ယႂ်ႇ ၶႃယႂ်ႇ ၶႅၼ်ယႂ်ႇ ၸိူဝ်းၼႆႉၵေႃႈႁၢႆ။ ၶၢတ်ႇဝီႇတႃႇမိၼ်ႇ ပဵၼ်ၵူၼ်းၶၢတ်ႇဝီႇတႃႇမိၼ်ႇ ပဵၼ်ၵူၼ်းၼိူဝ်ႉၽိူၵ်ႇၼိူဝ်ႉလိူင် ယွမ်သေ ပိင်းပေႇ ဢမ်ႇၼၼ်ၵေႃႈ ပီးတႄႉပီးဝႃႈ ၵူၺ်းၵႃႈ ၼိူဝ်ႉၼင်လိူင်ၸိုင်ငိုၼ်း ဢမ်ႇမီးလိူတ်ႈမီးယၢင် ႁိူဝ်ႇတိၼ်ႁိူဝ်ႇမိုဝ်းၵေႃႈဢမ်ႇမီး ၶွင်ႇၵေႃႈဢမ်ႇၶွင်ႇ။ ၼင်ႇၵႃႈဝႃႈမႃး ပႅတ်ႇမဵဝ်းၼႆႉၼႃႇ ပႅတ်ႇမဵဝ်းၼႆႉ ပေႃးလႆႈၵိၼ် ၼမ်ႉၶိင် တင်းမၢၵ်ႇၽႃႉ ဢၼ်လုင်းသြႃႇမႃးလၢတ်ႈၼႆႉ ယေႃးၵႃႇပႅတ်ႇမဵဝ်းၼႆႉ ႁၢႆၼႃႇ။ လိူဝ်သေ ယေႃးၵႃႇႁၢႆ ယဝ်ႉၵေႃႈ တေၸွႆႈႁႂ်ႈ ၼႃႇ တေၸွႆႈႁႂ်ႈ ၵူၼ်းၵေႃႉဢၼ်ၵိၼ်ၼႆႉ ၼၢၼ်းထဝ်ႈ ၼႃႇ ၼၢၼ်းထဝ်ႈ ၼၢၼ်းၵႄႇ ပဵၼ်ၵူၼ်းၼၢၼ်းထဝ်ႈ ပဵၼ်ၵူၼ်းဢႃႇယုယိုၼ်းယၢဝ်း ပဵၼ်ၵူၼ်းႁၢင်ႈလီ သီသူပ်းလႅင် ၵႅမ်ႈၶွင်ႇသွင်ႁွင် ပဵၼ်ၵူၼ်းယူႇလီပီးသၢၼ်း ယေႃးၵႃႇဝတ်းၵေႃႈဢမ်ႇပဵၼ် ယေႃးၵႃႇတူၺ်းတူဝ်ၵေႃႈဢမ်ႇပဵၼ် ယေႃးၵႃႇ ဢၼ်ပိူၼ်ႈႁွင်ႉဝႃႈ ၵူတ်ႇလႆယွၼ်ႉ ဢၼ်ဝႃႈ ပေႃးၵိၼ်ယဝ်ႉ ဢႃးလႄႈ ပေႃးၵိၼ်ယဝ်ႉ ၶႂ်ႈ ပေႃးၼွၼ်းၼႆ ၶႂ်ႈဢွၵ်ႇၶိုၼ်းၼႃႇ ၸိူဝ်းၼၼ်ႉၵေႃႈႁၢႆ ႁၢႆလႆႈ ယေႃးၵႃႇၼမ်ႁဵမ်ၵႃး ပေႃးၵိၼ်ယဝ်ႉ ၽွၼ်းလီမၼ်းလႆႈၼမ်ထႅင်ႈၼႃႇ။ ဢၼ်ၼႆႉၵေႃႈ ငၢႆႈငၢႆႈၵူၺ်း လုင်းသြႃႇၵႂႃႇထွမ်ႇၼႂ်းလၢႆးၵၢၼ် မၢၵ်ႇၽႃႈလႄႈၶိင် ဢၼ်ဝႃႈၼၼ်ႉ မၢၵ်ႇၽႃႈလႄႈၶိင် ဢၼ် ၽွၼ်းလီမၼ်း မီးပႅတ်ႇမဵဝ်းၼႃႇ။ ယဝ်ႉသေဢမ်ႇၵႃး ပေႃးၵိၼ်ယဝ်ႉ ပဵၼ်ၵူၼ်းၼၢၼ်းထဝ်ႈၼၢၼ်းၵႄႇ ပဵၼ်ၵူၼ်းၼိူဝ်ႉလိူတ်ႈႁၢင်ႈလီၼႃႇ ၽိဝ်ၼင်ႁၢင်ႈလီ သီသူပ်းၶွင်ႇ ၵႅမ်ႈၶွင်ႇၼႃႇ။ ပေႃးၽႂ်ၶႂ်ႈယူႇလီၵိၼ်ဝၢၼ် ဝီႇတႃႇမိၼ်ႇတဵမ်ထူၼ်ႈ ပေႃးၼႆၸိုင် ပေႃးၵိၼ်ၶဝ်ႈၼႂ်ယဝ်ႉ ႁႂ်ႈလႆႈႁဵတ်းၵိၼ် မိူၼ်ၼင်ႇလုင်းသြႃႇလၢတ်ႈၼႆႉ သူၸဝ်ႈတေလႆႈယူႇလီၵိၼ်ဝၢၼ် ယေႃးၵႃႇဝတ်းၵေႃႈဢမ်ႇပဵၼ် ယေႃးၵႃႇဢႆၵေႃႈဢမ်ႇပဵၼ် ၶေႃးၸဵပ်းၵေႃႈဢမ်ႇပဵၼ် သေလႄႈ ပဵၼ်ၵူၼ်းၼၢၼ်းထဝ်ႈၼၢၼ်းၵႄႇၼႃႇ။ မၢၵ်ႇၽႃႈၼိုင်ႈလုၵ်ႈ လၢင်ႉၶႅမ်ႉၶႅမ်ႉ ဢဝ်မိတ်ႈၼႆႉ သွႆးႁဵတ်းၶႅပ်း ႁဵတ်းၶႅပ်းၼႃႇ။ လၢင်ႉၶႅမ်ႉၶႅမ်ႉ ဢဝ်မိတ်ႈၼႆႉ သွႆးႁဵတ်းၶႅပ်း ႁဵတ်းၶႅပ်း သွႆးတင်းလုၵ်ႈၼႆႉ။ ယဝ်ႉၵေႃႈ ၶိင်ၼႆႉ လၢင်ႉၶႅမ်ႉၶႅမ်ႉ ပေႃးဢမ်ႇၼၼ်ၵေႃႈ ပွၵ်ႇၶႅမ်ႉၶႅမ်ႉ ယဝ်ႉၵေႃႈ သွႆးႁဵတ်းၶႅပ်း ႁဵတ်းၶႅပ်း သႂ်ႇၼႂ်းၵွၵ်းၼမ်ႉမႆႈ ၸေႈဝႆႉ။ ပေႃးၵိၼ်ၶဝ်ႈၼႂ်ယဝ်ႉ ၵိၼ်ၼႃႇ။ လုင်းသြႃႇဢဝ်မႃးသွင်ပွတ်း ၶိင်ၼႆႉ ၶိင်ၼႆႉသွင်ပွတ်းၼႃႇ။ မၢၵ်ႇၽႃႈၼႆႉလုၵ်ႈၼိုင်ႈ ၶိင်ႁႂ်ႈၵႃႈၼႆႉ မၢၵ်ႇၽႃႈႁႂ်ႈလုၵ်ႈ ႁဵတ်းဝႆႉယဝ်ႉဝႃႈ ၵူၺ်းၵႃႈ ပႆႇလႆႈၵိၼ် ပႆႇလႆႈၵိၼ်ၶဝ်ႈၼႂ်ၶႃႈ။ ၼၼ်ႉၼႃႇ ႁဵတ်းဝႆႉယဝ်ႉ။ တၢင်းတႂ်ႈၼႆႉပဵၼ်ၶိင်ၼႃႇ လုင်းသြႃႇ ထုပ်ႉလႅဝ်ဢႃႈ ၶိင်ၼႆႉ ထုပ်ႉလႅဝ်လႅဝ် ယဝ်ႉၵေႃႈ သွႆးသႂ်ႇဝႆႉၼႂ်းၵွၵ်း။ တၢင်းၼိူဝ်ပဵၼ်မၢၵ်ႇၽႃႈ မၢၵ်ႇၽႃႈၼႆႉၵေႃႈ လုင်းသြႃႇ ထိူဝ်ႁဵတ်းၵႅပ်ႉ ႁဵတ်းၵႅပ်ႉ သွႆးႁဵတ်းၶႅပ်း ႁဵတ်းၶႅပ်း ႁႂ်ႈသႂ်ႇဝႆႉ။ မၢၵ်ႇၽႃႈၼိုင်ႈလုၵ်ႈ ၶိင်ၼိုင်ႈပွတ်း ၼႆႉ ပေႃးၵိၼ်ၶဝ်ႈၼႂ်ယဝ်ႉ တေၵိၼ်ႁႂ်ႈပဵၼ်ၼမ်ႉၼဵင်ႈ ၵူၺ်းၵႃႈ မၼ်းပဵၼ်ၼမ်ႉၼဵင်ႈၶိင်တင်းမၢၵ်ႇၽႃႈ ပဵၼ်ဢီႈယႃလီ မႃးလူႇတၢၼ်းပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ႁႂ်ႈၼၢၼ်းထဝ်ႈၼၢၼ်းၵႄႇ ႁႂ်ႈဢႃႇယုယိုၼ်းယၢဝ်း ႁႂ်ႈႁၢင်ႈလီ ႁႂ်ႈပဵၼ်ယႃဝီႇတႃႇမိၼ်ႇလီ ယဝ်ႉၵေႃႈ ပဵၼ်ဢီႈယႃၵႆႉ ပေႃးၵေႃႉလႂ် ပေႃႇလူမ်းၶၢၼ်ႉ လၢတ်ႈဝႃႈ ဢိူၺ်း မိူဝ်ႈလဵဝ်ၼႆႉ ႁဵတ်းသင်ၵေႃႈဢမ်ႇၵႆႉ ၶၢၼ်ႉတူင်ႉၶၢၼ်ႉၼိုင်ၼႃႇ ႁဵတ်းၵၢၼ်သင်ၵေႃႈဢမ်ႇၵႆႉ ဢမ်ႇၶႂ်ႈတူင်ႉ ဢမ်ႇၶႂ်ႈတူင်ႉ ဢမ်ႇၶႂ်ႈၼိုင် ၶၢၼ်ႉတူင်ႉၶၢၼ်ႉၼိုင် ၼၵ်းတူဝ်ၼၵ်းၶိင်းၼႃႇ။ ပေႃးၵူၼ်းတီႈၼၵ်းတူဝ်ၼၵ်းၶိင်းၼႆႉ မၼ်းပွင်ႇဝႃႈ ၼႂ်းသဵၼ်ႈလိူတ်ႈၶဝ်ၼၼ်ႉ ၶႆမၼ်းၼမ်ၼႃႇယဝ်ႉၼႃႇ၊ ၶႆမၼ်းၼမ်ၼႃႇယဝ်ႉ၊ မၼ်းလူဝ်ႇလႆႈလၢင်ႉပၼ်သဵၼ်ႈလိူတ်ႈၶဝ်။ ပေႃးဝႃႈၶိုၼ်းၵိၼ်ၶိင်တင်းမၢၵ်ႇၽႃႈၼႆ တေၵႂႃႇလၢင်ႉသဵၼ်ႈလိူတ်ႈၶဝ်၊ လၢင်ႉပႅတ်ႈၶႆမၼ်းၶႃႈ။ ၶႆမၼ်းၶေႃႇသဵၼ်ႈလိူတ်ႈၼႆႉ မိူၼ်ၸိူင်ႉတေႃႈၼႃႇ၊ တေႃႈၼမ်ႉၼႃႇ ႁဝ်းၸႂ်ႉ ပေႃးၼမ်ႉၼႆႉ ပွင်ႇၵႂႃႇၼႂ်းႁိုင်ဢဝ်ၼႆ ၼႂ်းတေႃႈၼၼ်ႉၵေႃႈ မၼ်းၵူဝ်ႈ မၼ်းဝူၺ်ႇ။ ပေႃးႁဝ်းလၢင်ႉပၼ်ၵွင်ႈၶိုၼ်းမႂ်ႇၶိုၼ်း မၼ်းမိူၼ်ဝၢၼ်ႇၶဝ်ႈဝၢၼ်ႇၽၵ်း ဢၼ်ႁဝ်းသႂ်ႇၵိၼ်ၼႆႉ၊ ဝၢၼ်ႇၶဝ်ႈဝၢၼ်ႇၽၵ်းၼႆႉ ပေႃးႁဝ်းသႂ်ႇၼမ်ႉမၼ်းၼမ် မၼ်းၵေႃႈဝူၺ်ႇ။ ပေႃးဝူၺ်ႇယဝ်ႉၼႆ ပေႃးႁဝ်းၵိၼ်ယဝ်ႉ ႁဝ်းၵေႃႈၶိုၼ်းလၢင်ႉၶိုၼ်း၊ ပေႃးလၢင်ႉၶိုၼ်းၵေႃႈ မၼ်းၵေႃႈမူတ်းသႂ်ၶိုၼ်း။ ပေႃးႁဝ်း မိူဝ်ႈၽွင်းႁဝ်းတိုၵ်ႉၵိၼ်ၶဝ်ႈၼၼ်ႉ ဝၢၼ်ႇၶဝ်ႈၵေႃႈဝူၺ်ႇ ဝၢၼ်ႇၽၵ်းၵေႃႈဝူၺ်ႇ၊ ပေႃးႁဝ်းဢမ်ႇလၢင်ႉ မၼ်းၵေႃႈဝူၺ်ႇႁဵတ်းၼၼ်။ ၼႂ်းသႆႈၵူၼ်းႁဝ်းၵေႃႈ ပဵၼ်ဝႃႈၼၼ်။ ၼႂ်းသႆႈၵူၼ်းႁဝ်းၼႆႉၵေႃႈ ပေႃးၵိၼ်ဢၼ်ၶူဝ်း ပေႃးၵိၼ်ဢၼ်ၶူဝ်းဢၼ်ၵျေႃႇၼမ်ၼႃႇၼႆႉ ဝူၺ်ႇၼႃႇၼႆဝႃႈ၊ ၼႂ်းသႆႈၼႆႉဝူၺ်ႇၼႃႇ။ ၼင်ႇႁိုဝ်တေၵႂႃႇလၢင်ႉပၼ်လမ်းသႆႈႁဝ်းၼၼ်ႉ ႁဝ်းၵေႃႈႁဵတ်းၼမ်ႉၶိင်တင်းၼမ်ႉမၢၵ်ႇၽႃႈ ဢၼ်လုင်းသြႃႇဝႃႈၼႆႉၵိၼ်။ ၶိင်ၼႆႉၵေႃႈ ပွၵ်ႇပိူၵ်ႇၼႆႉ သွႆးႁဵတ်းၶႅပ်းႁဵတ်းၶႅပ်း၊ မၢၵ်ႇၽႃႈၼႆႉၵေႃႈ လၢင်ႉၶႅမ်ႉၶႅမ်ႉ သွႆးပႃးပိူၵ်ႇ သွႆးတင်းမူတ်းဢႃႉ သွႆးသႂ်ႇတင်းလုၵ်ႈၼႆႉ မၢၵ်ႇၽႃႈၼိုင်ႈလုၵ်ႈ ၶိင်ၼိုင်ႈပွတ်း။ ၵူၺ်းၵႃႈ မီးၶေႃႈႁၢမ်ႈၼႃႇ၊ မီးၶေႃႈႁၢမ်ႈ။ ပေႃးပဵၼ်မႄႈယိင်း မီးသၼ်ႇထေႇတႄႉ ယႃႇပေၵိၼ်ၼႃႇ။ ပေႃးပဵၼ်မႄႈယိင်းမီးတွင်ႉ မီးသၼ်ႇထေႇၼႆႉ ယႃႇပေၵိၼ်။ ပေႃးဝႃႈၶိင်ၼႆႉမႆႈ မၼ်းတေၵႂႃႇႁဵတ်းႁႂ်ႈလုၵ်ႈဢွၼ်ႇၼၼ်ႉယူႇယၢပ်ႇၼႆႉ မႆႈ လုၵ်ႈဢွၼ်ႇၼႂ်းတွင်ႉၼၼ်ႉယူႇယၢပ်ႇ။ ပေႃးၸိူင်ႉၼၼ်ၵေႃႈ ၶေႃႈႁၢမ်ႈၵေႃႈမီးယူႇဝႃႈ ၵူၼ်းယိင်းတွင်ႉ ယႃႇပေၵိၼ် လႄႈ ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းၵေႃႈယဝ်ႉ ပေႃးဝႃႈ ၽႃႉတိူဝ်ႉ မိတ်ႈတိူဝ်ႉ လႄႈ မၢတ်ႇၸဵပ်း ၽႃႇတတ်း ၸႃႉၵႃႈဝႃႈမႃးၸိူဝ်းၼႆႉၼႃႇ ယႃႇပေၵိၼ်။ ပေႃးဝႃႈၶိင်ၼႆႉ ပေႃးႁဝ်းၵိၼ် မၼ်းတေၵႂႃႇႁဵတ်းႁႂ်ႈၸဵပ်း ႁွႆးၽႃႉႁွႆးမိတ်ႈ လွင်ႈၸဵပ်းလွင်ႈလိူတ်ႈဢွၵ်ႇၼၼ်ႉ မၼ်းၼၢၼ်းႁၢႆ ၼၢၼ်းႁၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်လႆႈသတိမၼ်း ၶေႃႈႁၢမ်ႈမၼ်း မီးယူႇဝႃႈ ၵူၼ်းပႃးသၼ်ႇထေႇ ၵူၼ်းယိင်းမီးလုၵ်ႈဢွၼ်ႇၼႂ်းတွင်ႉၼႃႇ ယႃႇပေၵိၼ်ၶႃႈ။ လႄႈ ၵူၼ်းဢၼ် ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ မီးမႆႉဝၢတ်ႇ ၽႃႉတိူဝ်ႉမိတ်ႈဝၢတ်ႇ မီးႁွႆးၸဵပ်း ဢမ်ႇၼၼ်ၵေႃႈ ၽႃႇတတ်း ဢမ်ႇၼၼ်ၵေႃႈ လွင်ႈၸဵပ်းလွင်ႈသင် ယင်းပႆႇႁၢႆလီၼႆတႄႉ ယႃႇပေၵိၼ်။ ၶိင်ၼႆႉ တေၵႂႃႇႁဵတ်းႁႂ်ႈၼၢၼ်းႁၢႆ ၼၢၼ်းႁၢႆ။ ပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉပဵၼ်လွင်ႈႁၢမ်ႈလႄႈ ၶေႃႈသတိ၊ ၶေႃႈသတိလႄႈလွင်ႈႁၢမ်ႈၼႃႇ။ မိူဝ်ႈၼႆႉပဵၼ်လၢႆးၵၢၼ်ၶိင်လႄႈမၢၵ်ႇၽႃႈ ဢဝ်မႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ဢဝ်ႁဵတ်းၵိၼ်ၼမ်ႉ တႅၼ်းၵႃႇၽီႇလႆႈၶႃႈဝႃႈ၊ တႅၼ်းၵႃႇၽီႇလႆႈ။ ပေႃးႁဝ်းမၵ်ႉၵႃႇၽီႇ ပေႃးႁဝ်းမၵ်ႉၵႃႇၽီႇၼႃႇ ပေႃးႁဝ်းမႃးၵိၼ်မၢၵ်ႇၽႃႈတင်းၶိင်ၼႆႉ ၵႃႇၽီႇဢမ်ႇၵိၼ်ၵေႃႈလႆႈ။ ပေႃးဝႃႈ ၶိင်တင်းမၢၵ်ႇၽႃႈၼႆႉၵေႃႈ ႁဵတ်းႁႂ်ႈ ၵႃႈသုမ်ႉၵႃႈသူၺ်ႇဢႃႉ၊ ႁဵတ်းႁႂ်ႈ လႅတ်းသႅဝ်းဢႃႉၶႃႈ၊ လႅတ်းသႅဝ်းဢႃႉ။ လႅတ်းသႅဝ်းႁေၵေႃႈ မၼ်းငဝ်ၼွၼ်းဢႃႉ။ ပေႃးဢမ်ႇငဝ်ၼွၼ်းၵေႃႈ ၵႃႇၽီႇၵေႃႈ ဢမ်ႇၵိၼ်ၵေႃႈလႆႈယဝ်ႉၼႃႇ ၼႃႇ။ ၵိၼ်ၵႃႇၽီႇၼႆႉ ပဵၼ်ၵႄႈငဝ်ၼွၼ်း။ ၵမ်းၼႆႉ ပေႃးႁဝ်းမႃးၵိၼ်ၶိင်တင်းမၢၵ်ႇၽႃႈၼႆႉၵေႃႈ ၵႄႈငဝ်ၼွၼ်းဢႃႉ၊ မၼ်းဢမ်ႇလူဝ်ႇၵိၼ်ၵႃႇၽီႇဢႃႉ။ ၽွၼ်းလီမၼ်း ၵေႃႈလႆႈၼမ်လိူဝ်ၵႃႇၽီႇၵွၼ်ႇ ၼေႃႈ၊ လႆႈၼမ်လိူဝ်ၵႃႇၽီႇၵွၼ်ႇ။ ဢၼ်ၼႆႉပဵၼ်ၶိင်တင်းမၢၵ်ႇၽႃႈ ႁဵတ်းၼမ်ႉၼဵင်ႈၵိၼ်၊ ၼမ်ႉၼဵင်ႈၶိင် သႂ်ႇမၢၵ်ႇၽႃႈ။ ၵမ်းၼႆႉ တေတူၺ်း မၢႆၽူင်း မၢႆၸၢၵ်ႈလၢတ်ႈ ဢၼ်ပေႃႈမႄႈပီႈၼွင်ႉၶႂ်ႈထၢမ် မိူဝ်ႈၵႆႈႁၼ်ဢုထၢမ်မႃး။ ပေႃးဝႃႈၶႂ်ႈထၢမ် မၢႆၽူင်းၸွင်ႇလီ၊ မၢႆၽူင်းၶႃႈၸႂ်ႉၸွင်ႇလီ၊ မၢႆၽူင်းၶႃႈၸွင်ႇမီးငိုၼ်း ၸွင်ႇလွတ်ႈၽေး ထၢမ်ၶဝ်ႈမႃးလႆႈ။ ၵူၺ်းၵႃႈ ယွၼ်းႁႂ်ႈ ပေႃႈမႄႈပီႈၼွင်ႉၶဝ် ၵူတ်းသျႄးပၼ် ၼိုင်ႈၵေႃႉၼိုင်ႈသျႄး။ ၵႃႈၸူဝ်ႈမီးၶၢဝ်းယၢမ်းယူႇ ပေႃႈမႄႈပီႈၼွင်ႉၶဝ် ပႆႇထၢမ် ပႆႇတၵ်ႉမႃးၼႆႉ ၶႃႈတေလၢတ်ႈၼႄလွင်ႈၶေႃႈႁၢမ်ႈ ၶေႃႈႁၢမ်ႈ ၼႂ်းၵျၢမ်းပိုၼ်းလေႃးၵ ၼႂ်းၵျၢမ်းလေႃးၵ ၵျၢမ်းပိုၼ်းလေႃးၵ ၸဝ်ႈသြႃႇပိင်ႇၺႃႇသႃႇမိ ၵျွင်းသႅၼ်ဝီ တႅမ်ႈဝႆႉ ၼႃႈ။ ၼႂ်းၵျၢမ်းပိုၼ်းလေႃးၵ တႅမ်ႈဝႃႈ ၼႂ်းႁိူၼ်းလႂ် ၽူဝ်မေးဢမ်ႇမႅၼ်ႈၵၼ် ပေႃႈမႄႈလုၵ်ႈလၢင်းဢမ်ႇထုၵ်ႇၵၼ်ၼႆ သၢႆႁဵတ်ႇလွင်ႈတၢင်းမၼ်းမီးႁူၵ်းမဵဝ်း။ ပေႃးၼႂ်းႁိူၼ်း ဢမ်ႇၼၼ်ၵေႃႈ ၼႂ်းတီႈၼွၼ်း ပေႃးမီးႁူၵ်းမဵဝ်းၼႆ ၵူၼ်းၼႂ်းႁိူၼ်းၼၼ်ႉ တေဢမ်ႇမႅၼ်ႈၵၼ် လႄႈ တေၸၢင်ႈၽိတ်းၵၼ် ထိုင်ၽၢတ်ႇၵၼ် ပႅတ်ႈၵၼ်လႆႈ ၼႆၶႃႈဝႃႈ။ ၼႂ်းႁူၵ်းမဵဝ်းၼၼ်ႉ မီးသင်လၢႆလၢႆၼႆ ၶႃႈတေတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈသတိ ၼႂ်းႁိူၼ်း ၼႂ်းလုၵ်ႉတီႈၼွၼ်း ႁူၵ်းမဵဝ်း။ မဵဝ်းထီႉၼိုင်ႈ ထၢတ်ႈပုင်ႇ ထၢတ်ႈပုင်ႇ ၼႃႈ ဢၼ်တီႈလႆႈသႂ်ႇမၢၼ်ႇဝႆႉ လႄႈ မၢၼ်ႇမၼ်းတႅၵ်ႇ ဢမ်ႇၼၼ်ၵေႃႈ မၼ်းၸတ်း ဢမ်ႇၼၼ်ၵေႃႈ ၵွပ်ႇမၼ်းၵွႆ လူဝ်ႇလႆႈလႅၵ်ႈဝႆးဝႆးၶႃႈ။ ပေႃးဝႃႈဢမ်ႇလႅၵ်ႈ မၼ်းတေၶိူၵ်ႈၵူၼ်းၼႂ်းႁိူၼ်း ႁဵတ်းႁႂ်ႈၵူၼ်းၼႂ်းႁိူၼ်း ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် ဢမ်ႇၶႂ်ႈလၢတ်ႈတေႃႇၵၼ် လႄႈ ၸၢင်ႈထိုင်ၽၢတ်ႇၵၼ် ပႅတ်ႈၵၼ် ၼႂ်းၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် မၢၼ်ႇၸမ်တႅၵ်ႇ မၢၼ်ႇၸမ်တႅၵ်ႇ ပေႃးဢမ်ႇၼၼ်ၵေႃႈ ပႃႇတႅင်းပွၵ်ႈတႅၵ်ႇ ဢမ်ႇၼၼ်ၵေႃႈ ပေႇတူႇတႅၵ်ႇ ဢမ်ႇၼၼ်ၵေႃႈ ပေႃးပဵၼ်ၵၢပ်ႈမိူဝ်ႈလဵဝ်ၼႆႉၵေႃႈ ၼႃႈမိုဝ်းထိုဝ်တႅၵ်ႇ ၼႃႈၽူင်းတႅၵ်ႇ တႅၵ်ႇဢိတ်းၵေႃႈ တိုၵ်ႉၶိူၵ်ႈၵမ်းလဵဝ် ၼႃႈ။ ပေႃးတႅၵ်ႇယဝ်ႉၼႆၼႆႉ ၽူင်းဢၼ်ႁဝ်းၸႂ်ႉၼႆႉၵေႃႈ ပဵၼ်မၢၼ်ႇၼႃႈ။ ပေႃးၼႃႈတႅၵ်ႇယဝ်ႉၼႆၵေႃႈ တေၶိူၵ်ႈၸဝ်ႈၵမ်းလဵဝ် ႁဵတ်းႁႂ်ႈၸဝ်ႈၶွင် ၸတႃႇၸတ်း ၸတႃႇၸႅၵ်ႇ ၸတႃႇၸတ်း ၸတႃႇၸႅၵ်ႇ ၸတႃႇၼႆႉတႅၵ်ႇၵႂႃႇ ၸူဝ်ႈၸတႃႇၼႆႉတႅၵ်ႇ ဢူၼ်ႈၵႂႃႇ တူၵ်းၵႂႃႇၵမ်းလဵဝ်။ ႁဵတ်းလႄႈ ပေႃးၽႂ်မီးမၢၼ်ႇတႅၵ်ႇ မၢၼ်ႇၸမ်တႅၵ်ႇ ပႃႇတႅင်းတႅၵ်ႇ ပေႇတူႇတႅၵ်ႇ ၽူင်းတႅၵ်ႇ ၼႃႈၽူင်းတႅၵ်ႇ ပေႃးၼႆ ႁႂ်ႈလႅၵ်ႈၵမ်းလဵဝ် ၼႃႈ။ တႅၵ်ႇဝၼ်းၼႆႉ ႁႂ်ႈလႅၵ်ႈၵမ်းၼႆႉ ဝၼ်းၼႆႉၵမ်းလဵဝ်။ ပေႃးဝႆႉတႄႉ တေၶိူၵ်ႈၸဝ်ႈၵူၼ်းမၼ်း ၶိူၵ်ႈၵူၼ်းၸႂ်ႉၵမ်းလဵဝ်။ ၼၼ်ႉၶေႃႈထီႉသွင် ၶေႃႈထီႉသွင် ၼႃႈ။ ၶေႃႈထီႉသၢမ် ၵူၼ်းၼႂ်းႁိူၼ်း ၵူၼ်းၼႂ်းႁိူၼ်း ဢၼ်ႁိူၼ်းလင်လဵဝ်ၵၼ် ပေႃးမီးၵေႃႉလႂ်ၵေႃႉၼိုင်ႈ ၼွၼ်းဢဝ်ႁူဝ်ဢွၵ်ႇ ၼွၼ်းဢဝ်တိၼ်ဢွၵ်ႇ ၼႃႈ ၼႆႉလႄႈ ၽိတ်းယႂ်ႇၽိတ်းလူင်ဢႃႈ။ ၵူၼ်းၼႂ်းႁိူၼ်းၼၼ်ႉ တေတုၵ်ႉၶၶၢၼ် ၽၢၼ်ၶၢၼ်ၸႂ် ဢမ်ႇမီးလၢပ်ႈ ၼႃႈ။ လၢတ်ႈၵႂၢမ်းၵေႃႈ ဢမ်ႇမႅၼ်ႈၵၼ် ႁႃၵိၼ်ၵေႃႈ ဢမ်ႇမီးလၢပ်ႈ ႁဵတ်းၵၢၼ်သင်ၵေႃႈ တေဢမ်ႇတူဝ်းဢမ်ႇတွၼ်း ဢမ်ႇၶိုၼ်ႈယႂ်ႇ ႁႃၵိၼ်ယၢပ်ႇၵမ်းလဵဝ် ၼႃႈ။ ၵွပ်ႈပိူဝ်ႈဝႃႈ ၼွၼ်း ၵေႃႉဢဝ်တိၼ်ဢွၵ်ႇ ၵေႃႉဢဝ်ႁူဝ်ဢွၵ်ႇ ဢမ်ႇလႆႈလႃးလႃး။ ဢဝ်ႁူဝ်ဢွၵ်ႇၵေႃႈဢမ်ႇလႆႈ ဢဝ်တိၼ်ဢွၵ်ႇၵေႃႈဢမ်ႇလႆႈၼႃႈ။ တၢင်းၽၵ်းတူၼႆႉ ယႃႇပေဢဝ်တိၼ်ဢွၵ်ႇ ယႃႇပေဢဝ်ႁူဝ်ဢွၵ်ႇလႃးလႃး။ ၼႆႉတေၶိူၵ်ႈၵူၼ်းၼႂ်းႁိူၼ်းတင်းသဵင်ႈ ၼႃႈ။ ဢၼ်ၼႆႉသၢမ်ၶေႃႈၼႃႈ သၢမ်ၶေႃႈ။ ၶေႃႈထီႉသီႇ ၶေႃႈထီႉသီႇ ၽြႃးဢၼ်ၸၢတ်ႈၵဝ်ႇၵေႃႈယဝ်ႉ ၸၢတ်ႈမႂ်ႇၵေႃႈယဝ်ႉ ပေႃးမၼ်းမီးႁွႆးတႅၵ်ႇ ႁွႆးၸတ်း ၼႃႈ ၽြႃးမီးႁွႆးတႅၵ်ႇ ႁွႆးၸတ်း ၶူဝ်းသွင်ႇမဵဝ်းလႂ်လႄႈ မီးႁွႆးတႅၵ်ႇ ႁွႆးၸတ်း ဢၼ်မဵဝ်းသွင်ႇႁဝ်း ဢၼ်ႁဝ်းဢဝ်ၶဝ်ႈမႃးၼႂ်းႁိူၼ်း မဵဝ်းလႂ်လႄႈ မီးႁွႆးတႅၵ်ႇ ႁွႆးၸတ်း ပေႃးၼႆ ဢဝ်ၵႂႃႇပႅတ်ႈၵႆၵႆၶႃႈ ဢဝ်ၵႂႃႇလူႇတီႈၵျွင်းၶႃႈ။ ပေႃးၸိူင်ႉၼၼ်ၼႆ တေၶိူၵ်ႈတႄႉတႄႉဝႃႈဝႃႈၶႃႈ။ ၵူၼ်းၼႂ်းႁိူၼ်းၼၼ်ႉ ႁဵတ်းဢမ်ႇတေႃႇဢမ်ႇထုၵ်ႇ ႁဵတ်းဢမ်ႇတေႃႇဢမ်ႇမၢၼ်ႇ ၶိူၵ်ႈၸၢင်ႈထိုင်လူႉလႅဝ်လႆႈ ၼႃႈႁိူၼ်းလူႉလႅဝ်လႆႈ ၵၢၼ်မၢၵ်ႈမီးလူႉလႅဝ်လႆႈၶႃႈ။ ၽြႃး ၶူဝ်းသွင်ႇ ဝတ်ႉထုမွင်းၶူၼ်း ဢၢင်းလၢၵ်ႈၽွႆး ၶူဝ်းသွင်ႇၵူႈမဵဝ်း သင်ဝႃႈမၼ်းၸတ်းၵႂႃႇ တႅၵ်ႇၵႂႃႇ မီးႁွႆးယဝ်ႉၼႆ ဢဝ်ၵႂႃႇလူႇတီႈၵျွင်းၶႃႈ ယႃႇပေၵဵပ်းဝႆႉၼႂ်းႁိူၼ်းလႃးလႃး။ ဢၼ်ၼႆႉၶႃႈၼႃႇ ဢၼ်ၼႆႉသီႇမဵဝ်းၶႃႈၼေႃႈ။ ႁႃႈ ၶေႃႈတီႈႁႃႈၼႆႉ ၼႂ်းလုၵ်ႈတီႈၼွၼ်းၼႃႇ ၼႂ်းလုၵ်ႈတီႈၼွၼ်း ပဵၼ်ၶွင်ဢၼ်လႅမ်လႅမ်ၼႃႇ ဢၼ်လႅမ်လႅမ် လႄႈ ဢၼ်တူင်ႉၼႃႇ မိူၼ်ၸိူင်ႉတူႈပႃ မိူၼ်ၸိူင်ႉမိတ်ႈလႅဝ်းၼႃႇ မိူၼ်ၸိူင်ႉၼင်ႇ တိူၵ်ႈသီလမ် ဢမ်ႇၼၼ်ၵေႃႈ ၽႃႈပူတီႈၼွၼ်းသီလမ် ဢမ်ႇၼၼ်ၵေႃႈ ၽႃႁိူၼ်းၼႂ်းလုၵ်ႈသီလမ် ၸိူဝ်းၼႆႉ ပေႃးပဵၼ်ၼႂ်းလုၵ်ႈၼွၼ်းသီလမ် ၼႂ်းလုၵ်ႈၼွၼ်းသီလမ်လႄႈ ဢၼ်ၼၼ်ႉမီးဢၼ်တူင်ႉတူင်ႉလႄႈ မီးဢၼ်လႅမ်လႅမ်လႄႈ ၸိူဝ်းၼႆႉ ဢၼ်ၼႆႉၵေႃႈ တိူဝ်ႉၶိူၵ်ႈၵူၼ်းၼႂ်းႁိူၼ်းၼႃႇ မၼ်းႁဵတ်းဢမ်ႇတေႃႇဢမ်ႇမၢၼ် ႁဵတ်းသင်ၵေႃႈဢမ်ႇၶိုၼ်ႈ ပိၵ်ႉလၢပ်ႈၼႃႇ။ ယဝ်ႉၵေႃႈ ပေႃးဝႃႈၼွၼ်း ၵူႇတီႈၼွၼ်းၼၼ်ႉ တေလႆႈၸပ်းၽႃၼႃႇ။ ပေႃးဝႃႈၼွၼ်းၼႂ်းၵၢင်ႁိူၼ်း တင်းၽႃၵေႃႈဢမ်ႇၸပ်း တင်းတိၼ်ၵေႃႈဢမ်ႇၸပ်း တင်းႁူဝ်ၵေႃႈဢမ်ႇၸပ်း ဢၼ်ၼၼ်ႉပိူၼ်ႈႁွင်ႉဝႃႈ ၼွၼ်းၵူၼ်းတၢႆ ဢၼ်ၼၼ်ႉၵေႃႈဢမ်ႇလီလႃးလႃး လူဝ်ႇလႆႈသတိၼႃႇ ဢမ်ႇလီလႃးလႃး။ ၼႂ်းတီႈၼွၼ်း သႃႇဢုၵ်ႉ 1 ထိုင် 10 ၼႃႇ ပပ်ႉပွင်ႇၼႆႉ 1 ထိုင် 10 ၵႃႈၼၼ်ႉတႄႉ ပေႃးလႆႈယူႇ။ ပေႃးမၼ်းလိူဝ် 10 ၵႂႃႇၼႆႉ ဢမ်ႇလႆႈလႃးလႃးၵူၺ်း။ သႃႇဢုၵ်ႉဢီႈသင်ၵေႃႈယဝ်ႉ ၼႂ်းတီႈၼွၼ်းႁဝ်းမီးပဵၼ်ၶပ်ႉ ပဵၼ်ၶပ်ႉၼႆႉ ဢမ်ႇလႆႈၼႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းၼႂ်းႁိူၼ်း တိူဝ်ႉၶိူၵ်ႈလွင်ႈႁႃၵိၼ်ႁႃယမ်ႉ တိူဝ်ႉၶိူၵ်ႈပၢႆးမၢၵ်ႈမီးၵမ်းလဵဝ်။ ပေႃးဝႃႈ ပပ်ႉလိၵ်ႈၼၼ်ႉ မၼ်းပဵၼ်ၸိတ်ႉဝိၺ်ႇၺၢၼ်ႇၼႃႇ မၼ်းပဵၼ်ၸိတ်ႉဝိၺ်ႇၺၢၼ်ႇ မၼ်းပဵၼ်ၸႂ်ဝိၺိၺ်ႇ ပဵၼ်ၸႂ်ဝိၺိၺ်ႇ ဢမ်ႇလီမီးၼမ်ၼႃႇ။ ပေႃးမီးဝႆႉ 1 ထိုင် 10 ပပ်ႉတေလႆႈယူႇ ပေႃးလိူဝ် 10 တေဢမ်ႇလႆႈဢႃႈ တိူဝ်ႉၶိူၵ်ႈၵူၼ်းဢႃႈ။ ပပ်ႉလိၵ်ႈယႃႇပေမီးၼႂ်းႁွင်ႈၼွၼ်းၼမ် ၼႂ်းတီႈၼွၼ်းႁဝ်း မိူၼ်ၸိူင်ႉပႃ ဢမ်ႇလီဢဝ်မိူဝ်းဝႆႉၼႂ်းတီႈၼွၼ်း၊ ၽြႃး ဢမ်ႇလီဢဝ်ဝႆႉၼႂ်းတီႈၼွၼ်းၼႃႇ၊ ထၢတ်ႈပုင်ႇ ဢၼ်မဵဝ်းလီ ဢၼ်လီၵူဝ်ၼႃႇ ဢမ်ႇလီဢဝ်ဝႆႉၼႂ်းတီႈၼွၼ်းၼႃႇ၊ မဵဝ်းလီၵူဝ်လီၵႃႈ ဢမ်ႇၼၼ်ၵေႃႈ မဵဝ်းလႅမ်လႅမ်ၼႃႇ ဢမ်ႇလီဢဝ်ဝႆႉၼႂ်းလုၵ်ႈၼွၼ်းလႃးလႃး။ ၼႂ်းဝႃႈမႃးႁူၵ်းမဵဝ်းၼႆႉ ၼႃႇ ႁူၵ်းမဵဝ်းၼႆႉ ပိူၼ်ႈၵူဝ် မၼ်းတေတိူဝ်ႉၶိူၵ်ႈၵူၼ်းႁဝ်း။ ယဝ်ႉၵေႃႈ လွင်ႈယူႇသဝ်းၵူၼ်း လွင်ႈယူႇသဝ်းၵူၼ်း ဢၼ်ၵမ်ႈၽွင်ႈၼႆႉ သိူဝ်ႈယွၵ်း ၵူၼ်ယွၵ်းၼႃႇ ၵဵပ်းႁဵတ်းၽႅၼ်ႇၸဵတ်ႉမိုဝ်းၵေႃႈမီး၊ ၵဵပ်းႁဵတ်းဢၼ်ၵိပ်ႈမေႃႈၵိပ်ႈဝၢၼ်ႇၵေႃႈမီး။ ဢၼ်ၼႆႉၼႆႉ တိူဝ်ႉၶိူၵ်ႈ ၵူၼ်းဢၼ်ယၢမ်ႈၼုင်ႈမႃးၶႃႈဢေႃႈ။ ပေႃးဝႃႈၶူဝ်းႁဝ်းယၢမ်ႈၼုင်ႈယဝ်ႉၼႆၼႆႉ ပေႃးပွင်ႇယဝ်ႉ ပေႃးမၼ်းသိၵ်ႇယဝ်ႉ လူဝ်ႇဢဝ်သႂ်ႇထူင်ႁေ ၵႂႃႇပႅတ်ႈတီႈလီလီငၢမ်းငၢမ်းၶႃႈဢေႃႈ။ ပေႃးဢမ်ႇၼၼ်ၵေႃႈ သၵ်ႉႁေ လွႆးႁေ ၶွၵ်ႉၵႂႃႇဝႆႉတီႈလီလီငၢမ်းငၢမ်း တီႈလႂ်ၵေႃႈလႆႈ တီႈဢၼ်ၵတ်းယဵၼ်ၼႃႇ။ ပေႃးမီးမႄႈၼမ်ႉၵေႃႈ ဢဝ်ၵႂႃႇလွင်ႈၼမ်ႉပႅတ်ႈ မၼ်းတေလႆႈတၢင်းၵတ်းယဵၼ်။ ပေႃးဝႃႈ ၵူၼ်ႁဝ်း သိူဝ်ႈႁဝ်း ၽႃႈၸဵတ်ႉႁဝ်း ၸႂ်ႉယဝ်ႉ ၵဝ်ႇယဝ်ႉ ပေႃးႁိုင်မႃး ဢဝ်ၵႂႃႇႁဵတ်းၽႅၼ်ႇၸဵတ်ႉတိၼ် ၽႅၼ်ႇၸဵတ်ႉမိုဝ်း ဢၼ်ၵိပ်ႈမေႃႈၵိပ်ႈဝၢၼ်ႇ ပေႃးၼႆ တိူဝ်ႉၶိူၵ်ႈၼႃႇ တိူဝ်ႉၶိူၵ်ႈတႄႉတႄႉဝႃႈဝႃႈၶႃႈ။ ၵူၼ်းၵေႃႉၼၼ်ႉၼၼ်ႉ သမ်ႉပေဝႃႈ ၵႂႃႇမႄးၵျူဝ်ႇမႄးၵိင်းၵေႃႈ ဢမ်ႇလႆႈဢႃႈ။ ၵွပ်ႈပိူဝ်ႈဝႃႈ မၼ်းႁဵတ်းၽိတ်းလေႃးၵ။ သိူဝ်ႈၶူဝ်းႁဝ်း ႁဝ်းယၢမ်ႈၼုင်ႈယဝ်ႉ ႁဝ်းယၢမ်ႈလႆႈဢႃးၵူဝ်းၶဝ်မႃး။ သင်ဝႃႈမၼ်းသုတ်းဢႃႇယုယဝ်ႉၼႆၵေႃႈ ႁဝ်းၵေႃႈလူဝ်ႇပၼ်တၢင်းၶျၢမ်းသႃႇမၼ်းၼိုင်ႈ။ ပေႃးမၼ်းၵွႆယဝ်ႉၼႃႇ သိၵ်ႇယဝ်ႉၼႃႇ ပွင်ႇယဝ်ႉၼႃႇ ယွၵ်းယဝ်ႉၼႃႇၼႆၵေႃႈ လူဝ်ႇလႆႈပၼ်။ ပေႃးၵူၼ်းႁဵတ်းၵၢၼ်ဢၸူဝ်းယႃႉၼႆႉ ပေႃးၵူၼ်းႁဵတ်းၵၢၼ်ၶုၼ်ၼႆႉ ပေႃးဢသၢၵ်ႈ 60 ၼႆႉ ပိူၼ်ႈဝႃႈ ပၼ်ပႅင်ႇၸဵၼ်ႇယဝ်ႉၼႃႇ ပၼ်ပႅင်ႇၸဵၼ်ႇ ပၼ်လိုဝ်ႈႁိူဝ်ႈဝႃႈ ဢၺိင်းၸႃးဝႃႈၼႆႉ ပေႃးၵူၼ်းၼႆႉၼႃႇ ပေႃးဝႃႈ သၢၵ်ႈ 60 ပၢႆ ပိူၼ်ႈပၼ်ႁဵတ်းၵၢၼ် တႄႇဝႃႈ ငိုၼ်းလိူၼ်တိုၵ်ႉလႆႈယူႇ ငိုၼ်းလိူၼ်တိုၵ်ႉလႆႈယူႇ။ ၵမ်းၼႃႈ တေႃႈလဵဝ်ၼႆႉ တိုၵ်ႉထၢႆႇထွတ်ႈသူတ်းယူႇ။ ဢၼ် ပေႃးပဵၼ်ၶူဝ်းၼႃႇ ယၢမ်ႈၼုင်ႈယၢမ်ႈၸႂ်ႉၼႃႇ ၶူဝ်းၵဝ်ႇၶူဝ်းယွၵ်ႈ ယႃႇပေဢဝ်ႁဵတ်းၽၼ်ႇၸဵတ်ႉမိုဝ်း ယႃႇပေဢဝ်ႁဵတ်းၽၼ်ႇၸဵတ်ႉႁိူၼ်းၼႃႇ ႁႂ်ႈလႆႈၵဵပ်းၵႂႃႇပႅတ်ႈ။ ဢၼ်တီႈမီး ၵတ်းၵတ်းယဵၼ်ယဵၼ်ဢႃႉ ပေႃးပဵၼ်ဝၢၼ်ႈၼွၵ်ႈၵေႃႈ ၵႂႃႇပႅတ်ႈတီႈ ႁဵတ်းတီႈၼၼ်ႉၵႂႃႇၼႃႇ ပေႃးပဵၼ်ဝၢၼ်ႈၼွၵ်ႈၵေႃႈ ပေႃးပဵၼ်ၼႂ်းမိူင်းၼႆၵေႃႈ ၵႂႃႇလွင်ႈၼမ်ႉပႅတ်ႈႁေ ယႃႇပေၸႂ်ႉဢႃႉၼႃႇ ပေႃးဝႃႈမူတ်းဢႃႇယုဢႃႉ ယႃႇပေဢဝ်ႁဵတ်းၽႅၼ်ႇၸဵတ်ႉပၢၼ်ႇ ယႃႇပေဢဝ်ႁဵတ်းၽႅၼ်ႇၸဵတ်ႉမေႃႈ ယႃႇပေဢဝ်ႁဵတ်းၽႅၼ်ႇၸဵတ်ႉမိုဝ်း ယႃႇပေဢဝ်ႁဵတ်းၽႅၼ်ႇထူႁိူၼ်းလႃးလႃး ၶူဝ်းယွၵ်ႈၼၼ်ႉၼႃႇ ဢၼ်ၼႆႉၵေႃႈ မၼ်းၽိတ်းၶႃႈၼႃႇ။ ၵူၼ်းဢၼ်ႁဵတ်းၸိူင်ႉၼႆၼႆႉ မၼ်းလီ မၼ်းတေတိူဝ်ႉၶိူၵ်ႈလွင်ႈႁႃၵိၼ်ႁႃယမ်ႉၶဝ်။ ပေႃးဝႃႈဢမ်ႇၸႂ်ႉဢဝ်ၼႆၵေႃႈ လူဝ်ႇၸုၼ်ႉ။ မၢင်ၵေႃႉ ဝၢၼ်ႇၶဝ်ႈဝၢၼ်ႇၽၵ်း ၸေႃႉၸိူဝ်းၼႆႉ တီႈမၼ်းႁၵ်းၵႂႃႇပွင်ႇၵႂႃႇမေႃႈၸိူဝ်းၼႆႉ ႁူမၼ်းၵွႆဢဝ်ၼႆၵေႃႈ လၢင်ႉၶႅမ်ႉၶႅမ်ႉ ဢဝ်ၵႂႃႇဝႆႉတီႈတူၼ်ႈမႆႉလူင် ႁဵတ်းတီႈတီႈဝႃႈ ၶွပ်ႈၸႂ်ၼႃႇ တီႈယၢမ်ႈၸႂ်ႉမႃး ၶွပ်ႈၸႂ်ၼႃႇ ၼႃႇ ၶွပ်ႈၶုၼ်းၼႃႇ ဝႃႈၸိူင်ႉၼႆ။ ဢဝ်ၵႂႃႇဝၢင်းဝႆႉၸွမ်းတူၼ်ႈမႆႉလူင် ဢမ်ႇၼၼ်ၵေႃႈ ၵႂႃႇဝႆႉႁဵတ်းတီႈတီႈ တီႈမၼ်းၵတ်းယဵၼ်ၼႂ်းသူၼ်ႁဝ်းၸိူဝ်းၼၼ်ႉၼႃႇ။ ၼႃႇ ၶူဝ်းဢၼ်ႁဝ်းယၢမ်ႈၸႂ်ႉဢႃႉ။ ယဝ်ႉၵေႃႈ ၼႃႈႁိူၼ်းၼႃႇ ၼႃႈႁိူၼ်းၽႂ်ၵေႃႈယဝ်ႉ ၼႃႈႁိူၼ်းႁဝ်း ၵၢင်ဝၢၼ်ႈႁဝ်းၼႆႉ ဢမ်ႇလီမီးၵွင်မၢၵ်ႇႁိၼ်ၼႃႇ။ ပေႃးမီးၵွင်မၢၵ်ႇႁိၼ် ၵွင်ယုၵ်းယၵ်း ၵွင်မႆႉယွၵ်း ၸိူဝ်းၼႆႉၼႆႉ ၶိူၵ်ႈတင်းႁိူၼ်းၶႃႈဢေႃႈ။ ၵူၼ်းၼႂ်းႁိူၼ်းၼၼ်ႉ တင်းႁိူၼ်း ၶိူၵ်ႈၵူႈၵေႃႉၶႃႈ ဢၼ်ၼႆႉၼႃႇ တိူဝ်ႉၶိူၵ်ႈၵူႈၵေႃႉ ႁဵတ်းႁႂ်ႈႁႃၵိၼ်ယၢပ်ႇ ႁဵတ်းဢမ်ႇၶိုၼ်ႈၼႃႇ။ သိုဝ်ႈၼႃႈႁိူၼ်းႁဝ်းၼႆႉ သိုဝ်ႈၼႃႈႁိူၼ်းႁဝ်းၼႆႉ ပိူၼ်ႈႁွင်ႉဝႃႈ ၵၢင်ဝၢၼ်ႈႁဝ်းၼႆႉၼႃႇ။ ပွင်ႇသိုဝ်ႈၼႃႈႁိူၼ်းႁဝ်းၼႆႉ ပိူၼ်ႈႁွင်ႉဝႃႈ ၼူၵ်ႉႁၢင်ႇသႃႇၼႃႇ။ တၢင်းၼႃႈႁိူၼ်းႁဝ်း ပိူၼ်ႈႁွင်ႉ ၼူၵ်ႉႁၢင်ႇသႃႇ။ ႁႂ်ႈမီးၵၢင်ဝၢၼ်ႈႁေ မီးတီႈပၢင်ႇပၢင်ႇႁေ ပေႃးမီးပၢင်ႇပၢင်ႇၵႂၢင်ႈၵႂၢင်ႈၵေႃႈ ပွင်ႇဝႃႈ ၼႃႈႁိူၼ်းႁဝ်းၵႂၢင်ႈႁေၵေႃႈ မီးတီႈယူႇၼူၵ်ႉႁၢင်ႇသႃႇၼႃႇ ႁဝ်းတေမီးလၢပ်ႈ။ ယႃႇပေဝႆႉၵွင်မႆႉယွၵ်း ၵွင်ယုၵ်းယၵ်း ၵွင်မၢၵ်ႇႁိၼ် ဢၼ်တုပ်ႉတုပ်ႉတပ်ႉတပ်ႉ ယႃႇပေဝႆႉၼႃႈႁိူၼ်း။ ၵမ်းၼႆႉ တၢင်းလင်ႁိူၼ်းၼႆႉ ပိူၼ်ႈႁွင်ႉဝႃႈ တဝ်ႇလမ်ၼႃႇၶႃႈ။ တၢင်းလင်ႁိူၼ်းၼႆႉ ပိူၼ်ႈႁွင်ႉဝႃႈ တဝ်ႇလမ်။ တဝ်ႇလမ်ဢၼ်ဝႃႈၼၼ်ႉ ပွင်ႇဝႃႈ ဢသၢၵ်ႈယၢဝ်းၶႃႈ ဢသၢၵ်ႈယၢဝ်းၼႃႇ။ တၢင်းလင်ႁိူၼ်းႁဝ်းၼႆႉ မီးသူၼ် လီလိူဝ်ပိူၼ်ႈဢႃႉ မီးတူၼ်ႈမႆႉၵေႃႈလီ ၼႆႉပိူၼ်ႈႁွင်ႉဝႃႈ တဝ်ႇလမ်။ တဝ်ႇလမ်ၼႆႉ ပေႃးဝႃႈတဝ်ႇၼႆႉ ပိူၼ်ႈႁွင်ႉဝႃႈ တဝ်ႇလၢၼ်ႉပီၼႃႇ ဢသၢၵ်ႈယၢဝ်းၼႃႇ။ တၢင်းၼႃႈႁိူၼ်း မီးၵၢင်ဝၢၼ်ႈ တီႈပၢင်ႇတီႈၵႂၢင်ႈ၊ တၢင်းလင်ႁိူၼ်း မီးတူၼ်ႈမႆႉ မီးသူၼ် ၸိူဝ်းၼႆႉ မႅၼ်ႈမဵဝ်းၼႃႇ။ ပေႃးႁဵတ်းႁိူၼ်းၼႃႇ ပေႃးႁဝ်းမီးႁိူၼ်း ပေႃးႁဝ်းမီးဝဵင်း ႁဝ်းလူဝ်ႇႁဵတ်းၼႂ်းၵၢင်မၼ်း။ ႁဝ်းလဵပ်ႈႁိူၼ်းႁႂ်ႈလႆႈၵူႈၽၢႆႇၼႃႇ၊ လဵပ်ႈႁႂ်ႈလႆႈၵူႈၽၢႆႇ၊ ယႃႇပေႁဵတ်းၸပ်းၽၢႆႇလႂ်ၽၢႆႇၼိုင်ႈ။ ပေႃးႁဝ်းႁဵတ်းၸပ်းၽၢႆႇလႂ်ၽၢႆႇၼိုင်ႈၼႆႉ ဢမ်ႇလီၶႃႈၼႃႇ။ မၼ်းဢမ်ႇလူဝ်ႇၸပ်းၽၢႆႇၽၢႆႇၼႃႇ၊ ဢမ်ႇလူဝ်ႇၸပ်းၽၢႆႇၽၢႆႇ။ ပေႃးႁဝ်းမီးသူၼ်ႁင်းၵူၺ်းႁဝ်း ႁဵတ်းႁိူၼ်းႁဝ်းႁဵတ်းၼႂ်းၵၢင်မၼ်း။ မိူၼ်ၼင်ႇၵျွင်းမုၼ်ၸဝ်ႈၼႆႉ ၶဝ်ႁဵတ်းမႅၼ်ႈမဵဝ်း။ ပေႃးၶဝ်ႁဵတ်းၵျွင်းမုၼ်ၸဝ်ႈၼႆႉ ၶဝ်တေႁဵတ်းၼႂ်းၵၢင်မၼ်း။ ပေႃးမီးပွႆးမီးလၢမ်းၼႃႇ ပေႃးပိူၼ်ႈတေလူႇတေတၢၼ်း ဝၼ်းလိူၼ်မူၼ်းၼႆႉ ပိူၼ်ႈဢဝ်ၵွင်ဢဝ်မွင်းႁႂ်ႈၵႂႃႇလဵပ်ႈၵျွင်းၼႆႉ ပိူၼ်ႈလဵပ်ႈသၢမ်ႁွပ်ႈႁေ ၸင်ႇၵွႆႈမႃးလူႇ။ ၵျွင်းတီႈလႂ်ၵေႃႈယဝ်ႉ ပေႃးဝႃႈၵျွင်းဢၼ်မႅၼ်ႈမဵဝ်းၼႆႉ တေမီးတီႈလဵပ်ႈမၼ်းၼႃႇ။ ပေႃးဝႃႈၵျွင်းလႂ်ဢမ်ႇၸၢင်ႈလဵပ်ႈဢဝ်ၼႆၵေႃႈ မၼ်းၵေႃႈဢမ်ႇႁိူင်းဢဝ်ၶႃႈၼႃႇ။ ၵျွင်းလႂ်လႄႈ ဢမ်ႇလႆႈလဵပ်ႈ မၼ်းၵေႃႈဢမ်ႇႁိူင်းဢႃႉ မၼ်းတိုၼ်းဢမ်ႇႁိူင်းဢႃႉၼႃႇ ဢမ်ႇႁိူင်းဢႃႉ။ ပေႃးၵျွင်းၼႆႉ ပေႃးႁႂ်ႈႁိူင်းၼႆ တေမီးတီႈလဵပ်ႈမၼ်း မၼ်းတေမီးဝၢင်းၵျွင်း။ ပေႃးပိူၼ်ႈတေလူႇတေတၢၼ်း ပိူၼ်ႈမႃးလူႇမႃးတၢၼ်း ပိူၼ်ႈၵေႃႈႁႆႇၵွင်ႁႆႇမွင်း ႁႂ်ႈၵႂႃႇလဵပ်ႈၵျွင်းသၢမ်ႁွပ်ႈ ၸင်ႇၵွႆႈၶိုၼ်ႈမႃးလူႇ။ ႁဵတ်းၸိူင်ႉၼၼ်ၼႃႇ။ ႁိူၼ်းၵူၼ်းႁဝ်းၵေႃႈ မိူၼ်ၸိူင်ႉၵျွင်းၼၼ်ႉ ပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်း ၼႃႇ ႁေႃႁဝ်း ႁိူၼ်းႁဝ်း။ ယဝ်ႉၵေႃႈ တေႃႇၸူဝ်ႈဢသၢၵ်ႈၼႃႇ တေႃႇၸူဝ်ႈဢသၢၵ်ႈ ႁႂ်ႈၵျူဝ်ႇၸတႃႇလီတႃႇသေႇ ၵျူဝ်ႇတိုၼ်းဢမ်ႇတူၵ်းႁႂ်ႈပွၵ်ႈဝႃႈၼႃႇ။ ၵျူဝ်ႇၸတႃႇၼႆႉ တိုၼ်းဢမ်ႇတူၵ်းႁႂ်ႈပွၵ်ႈ လၢႆးႁဵတ်းမၼ်းၼႃႇ။ ပီႈၼွင်ႉတႆးႁဝ်းၵႆႉလႆႈဝႃႈ ပေႃးလိူၼ်မႂ်ႇၶမ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ၼႃႇ။ ဢၼ်ၼၼ်ႉၵေႃႈ ပဵၼ်ထုင်းၸၢမ်ႇဢၼ်လီယူႇၼႃႇ။ ၵူၺ်းၵႃႈ ၼႂ်းသလႃႇပေႇတၢင်ႇၼႆႉ ၶဝ်တေဝႃႈ မီးထႅင်ႈၼႃႇ မီးထႅင်ႈ။ ၵူၼ်းၵေႃႉလႂ် ပေႃးႁႂ်ႈၸူဝ်ႇၸတႃႇ ဢမ်ႇတူၵ်းသေပွၵ်ႈၼႆဝႃႈ ႁႂ်ႈဢဝ်ထၢတ်ႈပုင်ႇပေႃႈမႄႈႁဝ်းၼႆႉ ထၢတ်ႈပုင်ႇပေႃႈႁဝ်းႁေ ထၢတ်ႈပုင်ႇမႄႈႁဝ်းၼႆႉ ပဵၼ်တီႈဝႆႈၼႃႇ ပဵၼ်တီႈဝႆႈ။ ထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်းၼႆႉ ပဵၼ်ၸဝ်ႈမျၢတ်ႈ တွၼ်ႈတႃႇႁဝ်း။ ပေႃႈႁဝ်းမႄႈႁဝ်းၼႆႉ ၶဝ်ပၼ်ႁဝ်းမီးဢႃႇယုမႃး၊ ၶဝ်ပၼ်ႁဝ်းမီးဢႃႇယု၊ ႁဝ်းလႆႈၵိူတ်ႇမႃးတီႈပေႃႈႁဝ်းမႄႈႁဝ်း။ ပေႃႈႁဝ်းၼႆႉ ပၼ်ဢသၢၵ်ႈႁဝ်း၊ မႄႈႁဝ်းၼႆႉ ပၼ်လိူတ်ႈႁဝ်း။ ပေႃႈႁဝ်းတင်းမႄႈႁဝ်း ပွင်းၵၼ်သေ ၸင်ႇၵွႆႈႁဝ်းပဵၼ်ၵူၼ်းမႃး။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢၼ်ထီႉၼိုင်ႈၼႆႉ ႁႂ်ႈမီးထၢတ်ႈပုင်ႇပေႃႈႁဝ်းမႄႈႁဝ်း ၵႂၢင်ႈလႂ်ၵေႃႈ ဢဝ်ၵႂႃႇၸွမ်း။ ဢၼ်ၼႆႉ ၸူဝ်ႈဢမ်ႇတူၵ်းသေပွၵ်ႈ၊ ၸူဝ်ႈဢမ်ႇတူၵ်းသေပွၵ်ႈ။ ဢၼ်ပိူၼ်ႈဝႃႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ဢၼ်ၼၼ်ႉ ပႃးၼႂ်းၵုင်ႇႁႃႈပႃး။ ထၢတ်ႈပုင်ႇပေႃႈႁဝ်းမႄႈႁဝ်းၼႆႉ ဝႆႈတႃႇသေႇ ဝႆႈၵူႈၶမ်ႈၵူႈၼႂ် ဢဝ်ၸပ်းတူဝ်။ ဢၼ်ၼႆႉ ၸူဝ်ႈဢမ်ႇတူၵ်းသေပွၵ်ႈ။ ယဝ်ႉၵေႃႈ ၶိူင်ႈမၢႆဝၼ်းၵိူတ်ႇၼႃႇ၊ ၶိူင်ႈမၢႆဝၼ်းၵိူတ်ႇ မဵဝ်းထီႉသွင်ၼႆႉ ၶိူင်ႈမၢႆဝၼ်းၵိူတ်ႇ။ ပေႃးၽႂ်ၵိူတ်ႇဝၼ်းတိတ်ႉ လူဝ်ႇမီးၵႃႈလူၼ်ႈတူဝ်ၼိုင်ႈ ၸပ်းတူဝ်ဝႆႉတႃႇသေႇ။ ပေႃးၽႂ်ၵိူတ်ႇဝၼ်းၸၼ် လူဝ်ႇမီးသိူဝ်တူဝ်ၼိုင်ႈ ၸပ်းတူဝ်ဝႆႉတႃႇသေႇ။ ပေႃးၽႂ်ၵိူတ်ႇဝၼ်းဢင်းၵၢၼ်း လူဝ်ႇမီးသၢင်ႇသီႈ တူဝ်ၼိုင်ႈ ၸပ်းတူဝ်ဝႆႉတႃႇသေႇ။ ပေႃးၽႂ်ၵိူတ်ႇဝၼ်းပုတ်ႉ လူဝ်ႇမီးၸၢင်ႉတူဝ်ၼိုင်ႈ ၸပ်းတူဝ်ဝႆႉတႃႇသေႇ။ ပေႃးၽႂ်ၵိူတ်ႇဝၼ်းၽတ်း လူဝ်ႇမီးၼူဝႆႉတူဝ်ၼိုင်ႈ ၸပ်းတူဝ်ဝႆႉတႃႇသေႇ။ ပေႃးၽႂ်ၵိူတ်ႇဝၼ်းသုၵ်း လူဝ်ႇမီးၵႂၢင်ၵေႃႈလႆႈ ပႄႉၵေႃႈလႆႈၼႃႇ ပူၵေႃႈလႆႈ ဢဝ်ၸပ်းတူဝ်ဝႆႉတႃႇသေႇ။ ပေႃးၽႂ်ၵိူတ်ႇဝၼ်းသဝ် ၼၵႃး ၸပ်းတူဝ်ဝႆႉတႃႇသေႇ။ ပေႃးၽႂ်ၵိူတ်ႇဝၼ်းလႃးႁူ ၵေႃႈ ၸၢင်ႉ မိူၼ်ၼင်ႇဝၼ်းပႁူးၼၼ်ႉၵေႃႈယဝ်ႉၼႃႇ ၸပ်းတူဝ်ဝႆႉတႃႇသေႇ။ ႁဵတ်းၸိူင်ႉၼႆလႄႈ ၼႂ်းဝႃႈ တေႃႇၸူဝ်ႈသၢၵ်ႈ ၸူဝ်ႈၸတႃႇ ဢမ်ႇတူၵ်းသေပွၵ်ႈ ဢၼ်ဝႃႈ သၢမ်မဵဝ်း ဢၼ်ဝႃႈၼၼ်ႉ ၼိုင်ႈ ထၢတ်ႈပုင်ႇပေႃႈမႄႈ၊ သွင် ၶိူင်ႈမၢႆဝၼ်းၵိူတ်ႇ ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း၊ သၢမ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ท้าวเวสสุวรรณ ท้าวเวสสุวรรณ ท้าวเวสสุวรรณၼႆႉ ပေႃးၵႂၢမ်းတႆးႁဝ်းၼႆႉ တေဝႃႈႁိုဝ်ၼႆ ႁဵတ်းသင်လႄႈ ၸိုဝ်ႈၸဝ်ႈၼမ်ပျႃးလႃႇ၊ ၵႂၢမ်းၶႄႇဝႃႈမဵဝ်းၼိုင်ႈ၊ ၵႂၢမ်းၵျႃႇပၢၼ်ႇဝႃႈမဵဝ်းၼိုင်ႈ၊ ၵႂၢမ်းတိပႅတ်ႈဝႃႈမဵဝ်းၼိုင်ႈ၊ ၵႂၢမ်းၵလႃးဝႃႈမဵဝ်းၼိုင်ႈ၊ ႁဵတ်းသင်လႄႈ ၵႂၢမ်းဢိၼ်းတီးယႃးဝႃႈမဵဝ်းၼိုင်ႈ၊ ၸိုဝ်ႈပႆႇၼမ်လႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ။ ၵွပ်ႈပိူဝ်ႈဝႃႈ တၢင်ႇဢဝ်ၽႂ်မၼ်းၼၼ်ႉၼႃႇ၊ တၢင်ႇဢဝ်ၽႂ်မၼ်းၼႃႇ။ ပေႃးတူၺ်းၼႂ်းပိတၵၢတ်ႈသၢမ်ၵွင်ၼႆႉ မၼ်းၸဝ်ႈၼႆႉ ၸိုဝ်ႈဝႃႈ ဝူၺ်ႇသဝၼ်ႇ ဝူၺ်ႇသဝၼ်ႇၼႃႇ၊ ၼႂ်းပိတၵၢတ်ႈသၢမ်ၵွင် ဝူၺ်ႇသဝၼ်ႇ။ ၵမ်းၼႆႉ ပေႃးမႃးတူၺ်းၼႂ်းသိုၵ်းပိုၼ်းၸဝ်ႈၼႆႉသမ်ႉ မိူဝ်ႈပဵၼ်ၵူၼ်းၼၼ်ႉသမ်ႉ ႁွင်ႉၸိုဝ်ႈ၊ မိူဝ်ႈပဵၼ်ၶုၼ်ႁေႃၶမ်းသမ်ႉ ႁွင်ႉၸိုဝ်ႈ၊ ပေႃးၶိုၼ်ႈမိူဝ်းယူႇမိူင်းၼိပ်ႉပၢၼ်ႇၼႃႇ ႁွင်ႉထႅင်ႈၸိုဝ်ႈ။ ၵမ်းၼႆႉ မိူင်းထႆး တၢင်ႇဝႃႈ ท้าวเวสสุวรรณ။ ႁဵတ်းသင်လႄႈ တၢင်ႇဝႃႈ ท้าวเวสสุวรรณၼႃႇ၊ ၸဝ်ႈသြႃႇလၢတ်ႈဝႃႈ ท้าวเวส ท้าวเวส เวสၼႆႉ ပွင်ႇဝႃႈ ၵႃႉၶၢႆၼႆၶႃႈ။ เวสၼႆႉ ပွင်ႇဝႃႈ ၵႃႉၶၢႆ။ ၵူၼ်းႁဵတ်း ၵူၼ်းၵႃႉၵူၼ်းၶၢႆ မိူဝ်ႈပၢၼ်ၸဝ်ႈ ပဵၼ်ၵူၼ်းၼႆႉ ပဵၼ်ၵူၼ်းၵႃႉၵူၼ်းၶၢႆ เวสၼႆႉၼႃႇ ท้าวเวส สุวรรณၼႃႇ สุวรรณၼႆႉ ပွင်ႇဝႃႈ ၶမ်းၼႃႇၶႃႈ။ สุวรรณၼႆႉ ပွင်ႇဝႃႈ ၶမ်း။ ဢၼ်ၵႂၢမ်းမၢၼ်ႈဝႃႈ สุวรรณแซม สุวรรณแซม สุวรรณၼႆႉ ပွင်ႇဝႃႈ ၶမ်းၼႃႇၶႃႈ။ ဢၼ်ၼႆႉၵေႃႈ ท้าวเวสสุวรรณ สุวรรณၼႆႉ ပဵၼ် สุวรรณၼႆႉ မၼ်းပဵၼ်ၶမ်းၶႃႈ။ เวสၼႆႉ ပွင်ႇဝႃႈ ၵူၼ်းၵႃႉ၊ สุวรรณ ပွင်ႇဝႃႈ ၶမ်း။ ၵူၼ်းၵႃႉမီးၶမ်း ပၵမ်ႇ ပေႃးပိၼ်ႇမႃးႁဵတ်းၼႆၶႃႈ၊ ပေႃးပိၼ်ႇမႃးႁဵတ်းၼႆ ပေႃးဝႃႈ ဢဝ်ၵႂၢမ်းတႆးႁဝ်းဝႃႈႁိုဝ်ၼႆ ၵႂၢမ်းတႆးၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ႁွင်ႉၸွမ်းၵႂၢမ်းထႆးၵေႃႈ ထၢဝ်ႉဝဵတ်ႉသုဝၼ်ႇ။ တမ်ႇၼႅင်ႇ ၼႃႈတီႈပုၼ်ႈၽွၼ်းမၼ်းၸဝ်ႈ ၼမ်ၼႃႇ။ ပေႃးဝႃႈ ၽီပႂ်ႉသႃႇသၼႃႇ 5000 ၼႃႇ၊ ၽီပႂ်ႉသႃႇသၼႃႇ 5000 ၼႆၵေႃႈၸႂ်ႈ၊ ၸဝ်ႈပႂ်ႉၽြႃး ၼႆၵေႃႈၸႂ်ႈ၊ ပႂ်ႉသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈၼႆႉ ၼႂ်းသၢမ်ဢၼ်ၼႆႉ ပိူၼ်ႈဢဝ်သွင်ႇၸပ်းတူဝ်ၼႆႉ ၸူဝ်ႈၸႃႇတႃႇဢမ်ႇတူၵ်းႁႂ်ႈပွၵ်ႈ။ ၽွၼ်းလီမၼ်း ဢၵျူဝ်းမၼ်း ပေႃးဝႃႈ ထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်းၼႆႉသမ်ႉ ႁဝ်းပဵၼ်ဢၼ်ၸဝ်ႈထၢတ်ႈၸဝ်ႈမျၢတ်ႈတႃႇႁဝ်းဢႃႈ၊ ပိူၼ်ႈႁွင်ႉၽြႃးဢရႁၼ်ႇ ၸဝ်ႈဢရႁၼ်ႇ ၽြႃးဢရႁၼ်ႇ တႃႇႁဝ်းၵမ်းလဵဝ်ဢႃႈ။ ထၢတ်ႈပုင်ႇပေႃႈႁဝ်းမႄႈႁဝ်းၼႆႉ ဢဝ်ၸပ်းတူဝ်တႃႇသေႇ ဢဝ်ဝႆႈတႃႇသေႇ ၼႃႈ။ သွင် ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း၊ ပေႃးၽႂ်ၵိူတ်ႇဝၼ်းတိတ်ႉ ၵႃလုၼ်ႇ၊ ပေႃးၽႂ်ၵိူတ်ႇဝၼ်းၸၼ် သိူဝ်၊ ၵိူတ်ႇဝၼ်းဢင်းၵၢၼ်း သင်သေ ဢၼ်ၼႆႉသမ်ႉပဵၼ်ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း။ သၢမ် ထၢဝ်ႉဝဵတ်ႉသုဝၼ်ႇ၊ ထၢဝ်ႉဝဵတ်ႉသုဝၼ်ႇၼႆႉ ပေႃးတၢင်းၶႄႇၼႆႉ ပေႃးၶႄႇၶဝ်လၢတ်ႈၼႆႉ ၶဝ်ဝႃႈ ပီသူင်းၼႆဝႃႈ။ ပေႃးပီသူင်း ပေႃးပီသူင်းၼႆႉ ပေႃးႁဝ်းသွင်ႇထၢဝ်ႉဝဵတ်ႉသုဝၼ်ႇၼႆႉ ဢမ်ႇသူင်းႁႂ်ႈပီၼႆဝႃႈ၊ ဢမ်ႇသူင်းႁႂ်ႈပီ။ ပေႃးၵႂၢမ်းမၢၼ်ႈဝႃႈႁိုဝ်ၶႃႈ၊ ပေႃးၵႂၢမ်းမၢၼ်ႈဝႃႈ ၵျူဝ်ႇငႅမ်ႉ ၵျူဝ်ႇငႅမ်ႉ။ ပေႃးဝႃႈ ပေႃးသွင်ႇထၢဝ်ႉဝဵတ်ႉသုဝၼ်ႇၼႆႉ ၵျူဝ်ႇတူၵ်း ၵျူဝ်ႇငႅမ်ႉၼႆႉ ဢမ်ႇတူၵ်းႁႂ်ႈပွၵ်ႈ ဢမ်ႇငႅမ်ႉႁႂ်ႈပွၵ်ႈ ၼႃႈ။ ပေႃးၵႂၢမ်းတႆးဝႃႈႁိုဝ်ၼႃႈ၊ ပေႃးၵႂၢမ်းတႆးဝႃႈ ၵျူဝ်ႇဢမ်ႇလီ ၼႃႈ၊ ၵျူဝ်ႇဢမ်ႇလီ။ ပေႃးၽႂ်သွင်ႇထၢဝ်ႉဝဵတ်ႉသုဝၼ်ႇၸပ်းတူဝ်ၼႆႉ ၵျူဝ်ႇဢမ်ႇလီ ဝၼ်းၼၼ်ႉ ဢမ်ႇမီးယဝ်ႉၶႃႈ တင်းၸူဝ်ႈတင်းၸၢတ်ႈ။ ၵျူဝ်ႇဢမ်ႇလီ ဝၼ်းၼၼ်ႉ မၼ်းဢမ်ႇမီးယဝ်ႉ၊ မၼ်းတေလီၵူႈပီၶႃႈ၊ မၼ်းလီၵူႈပီ။ ၵွပ်ႈပိူဝ်ႈၸိူင်ႉၼၼ် ပေႃးထုင်းၸၢမ်ႇၶႄႇၶဝ်ၵေႃႈဝႃႈ ပေႃးပီသူင်းၼႆႉ ၵႆႉၺႃးၽေးဢိူဝ်ႈ၊ ပေႃးပီသူင်းၼႆႉ သူၺ်းဢိူဝ်ႈ၊ ပေႃးသွင်ႇထၢဝ်ႉဝဵတ်ႉသုဝၼ်ႇတႄႉ ဢမ်ႇသူၺ်း၊ ၽေးၵေႃႈဢမ်ႇၺႃး။ ၵွပ်ႈပိူဝ်ႈထၢဝ်ႉဝဵတ်ႉသုဝၼ်ႇၼႆႉ ပိူၼ်ႈႁဵတ်းၵေႃႈဢမ်ႇတိူဝ်ႉ၊ ၽီတုပ်ႉၽီတပ်း ပယေႃးၵ တေႃးသူႇမိၵ်ႉသႃႇ ၸိူဝ်းၼႆႉ ဢမ်ႇလႆႈၵူဝ်သင်ႁႅင်းမဵဝ်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးသွင်ႇသၢမ်မဵဝ်းၼႆႉ တေႃႇၸူဝ်ႈသၢၵ်ႈ ၵျူဝ်ႇဢမ်ႇတူၵ်းႁႂ်ႈပွၵ်ႈ၊ ဢမ်ႇမီးဝၼ်းၵျူဝ်ႇတူၵ်း၊ ၵျူဝ်ႇဢမ်ႇလီ ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်သေပွၵ်ႈ ၼႃႈ။ သၢမ်မဵဝ်း။ ဢၼ်ပီႈၼွင်ႉတႆးဝႃႈ ပေႃးလိူၼ်မႂ်ႇၶမ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇၼႆႉ ဢၼ်ဝႃႈၵေႃႈၸႂ်ႈယူႇၼႃႈ၊ ပဵၼ်ထုင်းၸၢမ်ႇႁဝ်းယူႇ။ ၵူၺ်းၵႃႈ ဢၼ်လုင်းသၢမ်မႃးလၢတ်ႈမိူဝ်ႈၼႆႉ သၢမ်မဵဝ်းၼႆႉ ပေႃးၶႂ်ႈႁဵတ်းၸွမ်းၼႆၵေႃႈ မၼ်းၵေႃႈငၢႆႈငၢႆႈ။ ၼိုင်ႈ ႁဝ်းလူဝ်ႇမီးထၢတ်ႈပုင်ႇ ပေႃႈႁဝ်းမႄႈႁဝ်း။ ၵမ်းၼႆႉ ပေႃးဝႃႈ မၢင်ၵေႃႉမၢင်ၵူၼ်းၼႆႉ ပေႃးၵိူတ်ႇမႃးၵေႃႈ ပေႃႈၵေႃႈတၢႆ၊ ပေႃးၵိူတ်ႇမႃးၵေႃႈ မႄႈၵေႃႈတၢႆၵေႃႈမီး။ ပေႃးဝႃႈ ပေႃႈႁဝ်းၵေႃႈ ၶႃႈဢမ်ႇတၼ်းႁူႉၸၵ်း၊ မႄႈႁဝ်းၵေႃႈ ၶႃႈဢမ်ႇတၼ်းႁူႉၸၵ်းၼႆ ဢၼ်ၼၼ်ႉသမ်ႉ ၵေႃႉလႂ်လဵင်ႉႁဝ်းယႂ်ႇ ၵေႃႉၼၼ်ႉပဵၼ်ပေႃႈႁဝ်းႁႃႉ၊ ၵေႃႉလႂ်လဵင်ႉႁဝ်းယႂ်ႇ ၵေႃႉၼၼ်ႉပဵၼ်မႄႈႁဝ်း၊ ပဵၼ်ၽူႈဢၼ်မီးၵျေးၸူးတီႈႁဝ်း။ မိူဝ်ႈႁဝ်းၵိူတ်ႇမႃးႁေလႄႈ သင်ဝႃႈမႄႈႁဝ်းတၢႆပႅတ်ႈၼႆၵေႃႈ မီးၵေႃႉဢွင်ႈသမ်ႉမႃးဢဝ်ႁဝ်းၵႂႃႇလဵင်ႉယႂ်ႇၼၼ်ႉၼႃႇ။ ဢၼ်ၼၼ်ႉၼႃႇ ပဵၼ်ၵျေးၸူးႁဝ်း။ မိူၼ်တင်းပေႃႈႁဝ်းမႄႈႁဝ်းၼႃႇ ၵေႃႉလႂ်မႃးဢဝ်ႁဝ်းၵႂႃႇလဵင်ႉယႂ်ႇ၊ သင်ဝႃႈဢမ်ႇမီးၶဝ်လဵင်ႉႁဝ်းယႂ်ႇတႄႉ ႁဝ်းတိုၼ်းတၢႆ ပဵၼ်ၵူၼ်းၼေႃႈၼႃႇ။ ၼႆႉပဵၼ်ၵႂၢမ်းတွပ်ႇ ၶေႃႈၵႂၢမ်း သင်ဝႃႈမီးၵေႃႉလႂ်ၵေႃႉၼိုင်ႈ လၢတ်ႈၵႂၢမ်းဝႃႈ တင်ႈတႄႇၶႃႈၵိူတ်ႇမႃးၼႆႉ ဢမ်ႇလႆႈႁၼ်ပေႃႈ ဢမ်ႇလႆႈႁၼ်မႄႈ၊ ပေႃႈၵေႃႈဢမ်ႇႁူႉၸၵ်း မႄႈၵေႃႈဢမ်ႇႁူႉၸၵ်း။ ပေႃးဝႃႈႁဝ်းၵိူတ်ႇမႃးၺႃးၸိူင်ႉၼၼ် ပေႃးၼႆၸိုင် ႁႂ်ႈဢဝ်ထၢတ်ႈပုင်ႇ ဢဝ်ႁၢင်ႈ ဢဝ်ႁုပ်ႈ ၵေႃႉတီႈလဵင်ႉႁဝ်းယႂ်ႇၼၼ်ႉၼႃႇ၊ ၽႂ်လႂ်လဵင်ႉႁဝ်းယႂ်ႇ ၽႂ်လႂ်လုမ်းလႃးႁဝ်း ၽႂ်လႂ်သွၼ်ႁဝ်းပဵၼ်ၵူၼ်း လၵ်းလႅမ်သႅမ်ၵႃႈ သွၼ်ပိင်ႇၺႃႇပၼ်ႁဝ်း သွၼ်ႁဝ်းမေႃလၢတ်ႈမေႃၸႃ မေႃၵိၼ်မေႃယမ်ႉ မေႃၼုင်ႈမေႃဝႆ မေႃၵႂႃႇမေႃပႆ မေႃႁဵတ်းမေႃသၢင်ႈ၊ ၽႂ်လႂ်လူလႄးႁဝ်း လူလွမ်လုမ်းလႃးႁဝ်း လဵင်ႉႁဝ်းယႂ်ႇၵေႃႈ ၵေႃႉၼၼ်ႉၼႃႇ မိူၼ်တင်းပေႃႈႁဝ်းမႄႈႁဝ်းၼၼ်ႉ တွၼ်ႈႁႂ်ႈၶဝ်ဢမ်ႇလႆႈၵိူတ်ႇၵႄႈ ၶဝ်လဵင်ႉႁဝ်းယႂ်ႇ ၶဝ်လူလွမ်လုမ်းလႃးႁဝ်း 1300,000 ပိူင် ႁူဝ်တေႃႇတိၼ်ၼႆႉ ၶဝ်မိူၼ်တင်းပေႃႈႁဝ်းမႄႈႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉၼႃႇ ပဵၼ်ပေႃႈႁဝ်း ၼၼ်ႉပဵၼ်မႄႈႁဝ်း။ ပေႃးဝႃႈၵိူတ်ႇမႃးႁေလႄႈ ဢမ်ႇႁၼ်ပေႃႈ ဢမ်ႇႁၼ်မႄႈ ပေႃးၼႆ မၢင်ၵေႃႉၵေႃႈသမ်ႉမီးၼႃႇၼႃႇ။ တႄႇဝႃႈ ပေႃးဝႃႈႁဝ်းၵိူတ်ႇမႃး ႁဝ်းႁူႉၸၵ်းပေႃႈႁဝ်း ႁူႉၸၵ်းမႄႈႁဝ်းတႄႉ ႁဝ်းဢဝ်ထၢတ်ႈပုင်ႇပေႃႈႁဝ်းမႄႈႁဝ်းၼၼ်ႉ ဢဝ်ႁၢင်ႈပေႃႈႁဝ်းမႄႈႁဝ်းၼၼ်ႉ ၵူဝ်းၵႆႇၼႃႇ။ ဢၼ်ၼႆႉ သၢမ်မဵဝ်းၼႆႉ ဢဝ်ၸပ်းတူဝ်တႃႇသေႇ ၸူမ်တူၵ်းႁႂ်ႈပွၵ်ႈ။ လိူဝ်သေၼၼ်ႉၵေႃႈ ႁဝ်းလူဝ်ႇႁူႉၸၵ်း ၵုင်ႇငႃးပႃးၼႃႇ၊ ၵုင်ႇႁႃႈပႃး။ ၵုင်ႇႁႃႈပႃးၵေႃႈ ၵုင်ႇၽြႃးပဵၼ်ၸဝ်ႈ ၵုင်ႇၽြႃးမျၢတ်ႈ ၵုင်ႇတြႃးမျၢတ်ႈ ၵုင်ႇသင်ႇၶႃႇမျၢတ်ႈ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ဢၼ်ႁဝ်းၵၢဝ်ႇတိူင်ႇ ပေႃးတေၼွၼ်းၼၼ်ႉ ဝၢတ်ႈၵူႈဝၼ်း။ ၵုင်ႇၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈလူၼ်ႉပူၼ်ႉလိူဝ် ၼိူဝ်ၽီသၢင်သတ်းၵူၼ်းၼႃႇ။ ႁဝ်းၵေႃႈလွတ်ႈ ဢိတိပိသေႃး ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ ဢိတိပိသေႃး ယဝ်ႉၵေႃႈၼွၼ်း ၼႂ်းၵုင်ႇၽြႃး။ ၵုင်ႇတြႃး ၵုင်ႇသင်ႇၶႃႇၼႃႇ ဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး ႁဝ်းၵေႃႈလွတ်ႈ။ ပေႃးၽႂ်လွတ်ႈလႆႈ ၼိုင်ႈၶႅၼ်းလီၼႃႇ။ ပေႃးလွတ်ႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ ပေႃးလွတ်ႈ ဢၼ်ၼႆႉယဝ်ႉၵေႃႈ လွတ်ႈ ဢိတိပိသေႃး လွတ်ႈ သၵ်ႉၵျႃႇတေႃး လွတ်ႈ သုပတိပၼ်ႇၼေႃး။ ဢၼ်ၼႆႉဝႃႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇယဝ်ႉၶႃႈ။ ၵမ်းၼႆႉ ၵုင်ႇပေႃႈၵုင်ႇမႄႈၼႃႇ။ ၵမ်းၵုင်ႇသြႃႇသမႃး ၸဝ်ႈၵျေးၸူး ႁဝ်းၵေႃႈ တိူင်ႇႁေ ဝႆႈႁေ ၵူႈဝၼ်းၵူႈဝၼ်း ပေႃးတေၼွၼ်း ႁဝ်းၵေႃႈဝႃႈ တိူင်ႇႁေ ဝႆႈႁေ ႁဵတ်းၸိူင်ႉၼႆ ပိူၼ်ႈႁူႉဝႃႈ ပိူၼ်ႈႁွင်ႉဝႃႈ ၵုင်ႇႁႃႈပႃးၼႃႇ ၵုင်ႇႁႃႈပႃး။ ၶႂ်ႈလၢတ်ႈထိုင် ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵႆႉလႆႈမီးၵူၼ်းမၢင်ၵေႃႉ ယုမ်ႇၽိတ်းယုမ်ႇပိူင်ႈၼႃႇ ယုမ်ႇၽိတ်းယုမ်ႇပိူင်ႈ။ မီးၵူၼ်းမိူင်းပၼ်ႇ မီးၵူၼ်းမိူင်းပၼ်ႇၼႆႉ ၵႂႃႇသိုဝ်ႉၽြႃးမႃး ၵေႃႈႁူဝ်တႅၵ်ႇၶႃႈၼႃႇ ၵေႃႈႁူဝ်တႅၵ်ႇ ႁႄႉၵေႃႈ ဢဝ်မႃးၵူဝ်းၵႆႇ ဢမ်ႇႁိုင်ၼၼ်ႉၼႃႇ ၶဝ်ၽူဝ်မေးလႆႈပႅတ်ႈၵၼ် ၵၢၼ်ၵႃႉၵၢၼ်ၶၢႆၵေႃႈသုမ်း ႁႄႉၵေႃႈ လူႉလႅဝ်ၵႂႃႇၼႃႈႁိူၼ်း။ မီးလုၵ်ႈၸွမ်းၵၼ်သွင်ၵေႃႉ မိူဝ်ႈလဵဝ်ၼႆႉ လုၵ်ႈၼႆႉ လႆႈယူႇမိူဝ်းယူႇၸွမ်းပေႃႈထဝ်ႈမႄႈထဝ်ႈဝႆႉ ၼၼ်ႉၼႃႇ။ လုင်းသြႃႇဝႃႈ ၽြႃးၸၢတ်ႈၵဝ်ႇၵေႃႈယဝ်ႉ ၽြႃးၸၢတ်ႈမႂ်ႇၵေႃႈယဝ်ႉ ၶူဝ်းသွင်ႇဢၼ်လႂ်ၵေႃႈယဝ်ႉ ပေႃးမၼ်းလၵ်ႉၶၼႃႇၶျူဝ်ႉ သူယႃႇပေဢဝ်လႃးလႃးၼႃႇ ယႃႇပေဢဝ် ယႃႇပေယုမ်ႇ ဢၼ်ပိူၼ်ႈလၢတ်ႈဝႃႈ မၼ်းၵဝ်ႇၼႃႇၼႆႉ ပီပွင်းႁိုင်ၼႃႇၼႆႉ မၼ်းၵဝ်ႇၼႃႇၼႆႉၼႃႇ။ ဢၼ်ၼၼ်ႉ မၼ်းပဵၼ်ၵႂၢမ်းလၢတ်ႈ ၵူၼ်းၽၢႆႇၵႃႉၽၢႆႇၶၢႆၶဝ်လၢတ်ႈ။ ဢၼ်ႁဝ်းလူဝ်ႇၵူဝ်းၵႆႇၼႆႉ ႁဝ်းလူဝ်ႇၸႂ်ႉသတိၺၢၼ်ႇ ႁဝ်းလူဝ်ႇၸႂ်ႉသတိပိၺ်ႇၺႃႇ လွမ်တူၺ်းလီလီဝႃႈ ၸွင်ႇမၼ်းမီးႁွႆးၸတ်း ၸွင်ႇမၼ်းမီးႁွႆးတႅၵ်ႇ ၸွင်ႇမၼ်းမီးႁွႆးႁၵ်းၼႃႇ။ ပေႃးမၼ်းမီးဢၼ်လုင်းသြႃႇဝႃႈၼႆႉ ယႃႇပေဢဝ် ၵႃႈႁိုဝ်ၵေႃႈယႃႇပေဢဝ်။ ၵူၺ်းၵႃႈ သင်ဝႃႈလႆႈသိုဝ်ႉဝႆႉယဝ်ႉၼႃႇၶႃႈ သင်ဝႃႈလႆႈသိုဝ်ႉဝႆႉ ပွင်သွမ်ႈလႆႈ ပွင်မႄးလႆႈၼႆၵေႃႈ သွမ်ႈႁေ မႄးႁေ ႁႂ်ႈပဵၼ်ဢၼ်လီ။ ၵူၺ်းၵႃႈ ပေႃးသွမ်ႈၵေႃႈဢမ်ႇလႆႈ မႄးၵေႃႈဢမ်ႇလႆႈ ဢဝ်ၵႂႃႇလူႇၵျွင်းၶႃႈလႃႈ ယႃႇပေဝႆႉ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ မၢၵ်ႇၵွင်ႈၵျွင်းပူဝ်ႉၼႃႇ မၢၵ်ႇၵွင်ႈၵျွင်းပူဝ်ႉ။ ၽြႃးဢၼ်လႂ် ၼိဝ်ႉမိုဝ်းမၼ်းႁၵ်း ၽြႃးဢၼ်လႂ် ဝၢၼ်ႇႁူမၼ်းႁၵ်း ၽြႃးဢၼ်လႂ် ၸိၵ်းမၼ်းႁၵ်း ပိူၼ်ႈဢဝ်ၵႂႃႇလူႇၵျွင်းတႄႉတႄႉၶႃႈ။ ပေႃးဢမ်ႇလီၼႆ ပိူၼ်ႈဢဝ်ၵႂႃႇလူႇၵျွင်းတႄႉ ယႃႇပေဝႆႉတီႈႁိူၼ်း။ ပေႃးဝႃႈႁဝ်းၶႃႈပဵၼ်ၵူၼ်းႁိူၼ်းၵူၼ်းယေးၼႆ ပေႃးၵဵပ်းဝႆႉ ဢၼ်ႁၵ်း ဢၼ်လူႉ ဢၼ်လႅဝ်ၼႆႉ မၼ်းၶိူၵ်ႈ မၼ်းၶိူၵ်ႈၵူၼ်းဢၼ်ယူႇၼႂ်းႁိူၼ်းၼႃႇ။ တူၺ်းလီလီၼႃႇ တူၺ်းလီလီ။ ႁဝ်းတေသိုဝ်ႉဢီႈသင်ၵေႃႈယဝ်ႉ ႁဝ်းလူဝ်ႇတူၺ်းလီလီ။ ႁဝ်းလူဝ်ႇမီးသတိ တူၺ်းလီလီ။ သတိ ၺၢၼ်ႇပိၺ်ႇၺႃႇ သတိ ဝီႇရိယ သတိ သမႃႇထိ လီလီ တူၺ်းလီလီ။ ယႃႇပေယုမ်ႇပိူၼ်ႈ ယႃႇပေယုမ်ႇပိူၼ်ႈ ယႃႇပေယုမ်ႇၽႂ်။ ႁႂ်ႈလႆႈႁၼ်ၵပ်းတႃ ႁႂ်ႈလႆႈၸႂ်ႉၺၢၼ်ႇပိၺ်ႇၺႃႇ ၸဝ်ႈၵဝ်ႇထတ်းသၢင်ႁေ ၸင်ႇၵွႆႈယုမ်ႇၼႃႇ။ ယႃႇပေယုမ်ႇပိူၼ်ႈ ယႃႇပေယုမ်ႇၽႂ် ယႃႇပေယုမ်ႇၶႃႈၼႃႇ။ လွင်ႈလႂ်ၵေႃႈယဝ်ႉ ယႃႇပေလႃႈလီႈယုမ်ႇ။ ႁႂ်ႈလႆႈၸႂ်ႉၺၢၼ်ႇပိၺ်ႇၺႃႇၸဝ်ႈၵဝ်ႇ သတိၸဝ်ႈၵဝ်ႇ ပိၺ်ႇၺႃႇၸဝ်ႈၵဝ်ႇ ထတ်းသၢင်ႁေယဝ်ႉ ႁူႉၸႅင်ႈလီငၢမ်းယဝ်ႉ ၸင်ႇၵွႆႈယုမ်ႇ။ မၼ်းတေလႆႈပဵၼ်ၽွၼ်းလီတႃႇ ပေႃႈမႄႈပီႈၼွင်ႉႁဝ်းၶဝ်ၼႃႇ။ ၵႂၢမ်းၼႆႉ ပိူၼ်ႈဝႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း ၼႆဝႃႈ။ တွင်းဝႆႉလႃႈ။ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ႁဝ်းၵႂႃႇၸွမ်းသဵၼ်ႈတႃႈသၢႆတၢင်း မၢင်ၵေႃႉၼႆႉ ၺႃးၽေးၸွမ်းတၢင်း ႁေႃႈၵႃးၵႂႃႇ တူၼ်ႈမႆႉလူမ်ႉလူင်းမႃးႁႃႉ သဝ်ၾႆးလူမ်ႉသႂ်ႇႁႃႉ တၢင်းႁၵ်းတၢင်းပိဝ်ႁႃႉ ၵႃးၵွႆလူတ်ႉၵွႆႁႃႉၼႆ ၺႃးၽေးၸွမ်းတၢင်း။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပိူၼ်ႈဝႃႈ ယႃႇဝႆႉၸႂ်တၢင်းၼႃႇ၊ ယႃႇဝၢင်းၸႂ်ၵူၼ်းၼႃႇ၊ ယႃႇဝၢင်းၸႂ်ၵူၼ်း၊ ယႃႇပေဝႆႉၸႂ်ၵူၼ်း။ ၵူၼ်းၼႆႉ ယႃႇပေဝႆႉၸႂ်ၼႃႇ၊ ႁၼ်တူဝ် ဢမ်ႇႁၼ်ၸႂ်။ ႁဝ်းလူဝ်ႇတူၺ်း ၼမ်ႉၸႂ်ၶဝ်၊ ႁဝ်းလူဝ်ႇတူၺ်းဢၵျၢင်ႉၶဝ်၊ လူဝ်ႇတူၺ်းတၢင်းႁဵတ်းတၢင်းသၢင်ႈၶဝ်၊ လူဝ်ႇတူၺ်းတၢင်းလၢတ်ႈတၢင်းၸႃၶဝ်၊ တူၺ်းၸေးၸေး တူၺ်းၸွတ်ႇၸွတ်ႇ တူၺ်းႁိုင်ႁိုင် တူၺ်းၶၢဝ်းယၢဝ်းယၢဝ်း။ ပေႃးႁူႉၸၵ်းၵၼ်မွၵ်ႈႁိုင်ယဝ်ႉၼႆ ၸင်ႇၵွႆႈႁူႉၸႂ်ၵၼ်။ ပေႃးၵိုင်ႉၵၢင်ႉႁၼ် ယႃႇပေၵိုင်ႉၵၢင်ႉယုမ်ႇ၊ ယႃႇပေၵိုင်ႉၵၢင်ႉယုမ်ႇလႃးလႃး။ ႁူႉၼႃႈဢမ်ႇႁူႉၸႂ်၊ ႁၼ်ၼႃႈဢမ်ႇႁၼ်ၸႂ်။ မီးထႅင်ႈၶေႃႈၼိုင်ႈ ပိူၼ်ႈလၢတ်ႈၶေႃႈၵႂၢမ်းၼႆႉ ၶႅမ်ႉၼႃႇ။ လုင်းသြႃႇတေလၢတ်ႈၼႄသူၸဝ်ႈဝႃႈ ၶႅမ်ႉမွၵ်ႈၵႃႈႁိုဝ်ၼႆ ထွမ်ႇတူၺ်းလီလီၼႃႇ။ လုင်းသြႃႇဝႃႈ မႅၼ်ႈထူၼ်ႈဢႃႉ ၵႂၢမ်းၶေႃႈၼႆႉၵေႃႈ မႅၼ်ႈထူၼ်ႈဢႃႉ။ ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း။ ၵႂၢမ်းၶေႃႈၼႆႉၵေႃႈ မႅၼ်ႈၼႃႇၶႃႈ။ ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း။ ၵႂၢမ်းၶေႃႈၼႆႉၵေႃႈ မႅၼ်ႈၼႃႇ။ မီးၽလၢင်ႇ ၽလၢင်ႇၼႆႉ မႃးလႄႇသူၼ်သတ်းၶႃႈ ၽလၢင်ႇ။ ၵႂၢမ်းတႆးၼႆႉ ပိူၼ်ႈႁွင်ႉဢင်းၵိတ်ႉၼေႃႈ။ ဢင်းၵိတ်ႉၼႆႉ မႃးလႄႇသူၼ်သတ်းၶႃႈ။ သူၼ်သတ်းၼႆႉ မဵဝ်းပိူၼ်ႈၵႂႃႇတူၺ်းသတ်းၼႃႇ ဢဝ်မိုဝ်းလုပ်ႇၵေႃႈလႆႈ ယိပ်းၵေႃႈလႆႈၶႃႈ သတ်းၼႆႉ။ ဢဝ်မိုဝ်းလုပ်ႇၵေႃႈလႆႈ ယိပ်းၵေႃႈလႆႈ။ ၵမ်းၼႆႉ ဢင်းၵိတ်ႉၼႆႉသမ်ႉ ဢၢႆမၼ်းသမ်ႉတေမဵၼ်ယူႇၼေႃႈ ဢၢႆမၼ်းၼႆႉ။ ပေႃးဝႃႈ ၵူၼ်းဢေးသျႃးၼႆႉ ဢၢႆတေမဵဝ်း၊ ၵူၼ်းဢင်းၵိတ်ႉၼႆႉ ဢၢႆတေမဵဝ်း ႁဵတ်းၼႆၵႃႈ။ လုင်းသြႃႇဝႃႈၼႆတႄႉ လုင်းသြႃႇႁၼ်ၵပ်းတႃ။ ၵမ်းၼႆႉ ငူးၼႆႉ ပိူၼ်ႈၵူႈၵေႃႉၼႆႉ ပိူၼ်ႈလုပ်ႇၵေႃႉႁူဝ်လႆႈၶႃႈ၊ ပိူၼ်ႈၸုပ်ႇၵေႃႉႁူဝ်ၵေႃႈလႆႈၶႃႈ။ ဢမ်ႇႁႅင်ႈၶႃႈ၊ မၼ်းၵေႃႈပၼ်လုပ်ႇ ပၼ်ၸုပ်ႇၶႃႈ ၵေႃႉႁူဝ်ၼၼ်ႉ။ ၵမ်းၼႆႉ ပေႃးထိုင်ဢင်းၵိတ်ႉၵေႃႉၼႆႉ ၵႂႃႇၸုပ်ႇၼႆ မၼ်းဢဝ်ၶူပ်းဢဝ်သူပ်းမၼ်းၼႆႉ ၵၢပ်ႈဢဝ်သီႇသူပ်းမၼ်းႁေ မၼ်းႁွင်ႉဝႃႈ မႃးၸွႆႈၶႃႈလႄႈ ၸွႆႈၶႃႈလႄႈ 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 ၼႆ။ ၼၼ်ႉၼႃႇ ၶူပ်းသူပ်းမၼ်း။ ပိူၼ်ႈတၢင်ႇၵေႃႉၼႃႇ ၼူမ်ဢူဝ်ႈ ဢမ်ႇႁႅင်ႈ၊ လုပ်ႇၵေႃႉႁူဝ် ဢမ်ႇႁႅင်ႈ။ ဢၼ်ၼႆႉ ႁဝ်းႁၼ်ၵပ်းတႃၶႃႈၼႃႇ၊ ၶူပ်းဢဝ်သူပ်းမၼ်းၵမ်းလဵဝ်ၼႃႇ။ ဢၼ်ၼႆႉၵေႃႈ ၸင်ႇဝႃႈ ပိူၼ်ႈဝႃႈ ၶေႃႈၵႂၢမ်းပိူၼ်ႈဝႃႈ ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်းၼႃႇ။ ထႅင်ႈပွၵ်ႈၼိုင်ႈၼႃႇ ထႅင်ႈပွၵ်ႈၼိုင်ႈ။ ဢၼ်ၼႆႉတႄႉ ပဵၼ်ၵူၼ်းမိူင်းလႂ်တႄႉ လုင်းသြႃႇဢမ်ႇႁူႉ၊ တႄႇဝႃႈ လုင်းသြႃႇႁၼ်ၼႂ်းၽူင်းၼႆႉလႄႈ မၼ်းၵႂႃႇလႄႇသူၼ်သတ်း ပိူၼ်ႈၵေႃႈသိုဝ်ႉဢႃႁၢၼ်ၵႂႃႇပၼ်ၵိၼ် ဢၼ်မႃႉၶေႃးယၢဝ်းၼၼ်ႉ ၽႂ်ၵေႃႈသိုဝ်ႉၵႂႃႇပၼ်ၵိၼ်ယူႇၵူႈၵေႃႉ မၼ်းၵေႃႈဢမ်ႇႁႅင်ႈၼႃႇ။ ၵမ်းၼႆႉ ပေႃးထိုင်ၵေႃႉၼၼ်ႉၵႂႃႇပၼ်ၵိၼ်ၼႆၼႆႉ မႃးၶူပ်းဢဝ်ၵေႃႉႁူဝ်ၼႆႉၵႂႃႇၶႃႈ၊ ၶူပ်းဢဝ်ၵေႃႉႁူဝ်ႁေ ဢူင်ဢူၺ်ၵႂႃႇၼႆဢႃႈ ၼႃႇ။ ၸင်ႇဝႃႈ ႁဝ်းၵႂႃႇတၢင်းလႂ်ၵေႃႈ ႁဝ်းလူဝ်ႇသတိ ယႃႇပေလိုမ်းလႃးလႃး လွင်ႈသတိၼၼ်ႉၼႃႇ။ ပေႃးႁဝ်းလူင်တူဝ်လိုမ်းၶိင်းၼႆ မိူၼ်ၸိူင်ႉၵေႃႉၼၼ်ႉၼႃႇ ပိူၼ်ႈၵေႃႈသိုဝ်ႉတၢင်းၵိၼ်ၵႂႃႇပၼ်မၼ်း၊ ပိူၼ်ႈၵေႃႈသိုဝ်ႉၵၼ်ၵူႈၵေႃႉ ဢၼ်ၵႂႃႇလႄႇၼၼ်ႉ တီႈသူၼ်သတ်း။ တႄႇမၼ်းသမ်ႉၵႂႃႇသိုဝ်ႉႁေ ၵႂႃႇပၼ်ၼႆၵေႃႈ မၼ်းၵေႃႈဢမ်ႇႁႅင်ႈ။ ယူႇယူႇၼႆႉ မႃႉၶေႃးယၢဝ်းၼႆႉ မႃးၶူပ်းဢဝ်ၵေႃႉႁူဝ်ႁေ ဝိုတ်ႉဝိုတ်ႉၵႂႃႇၼႆၼႃႇ။ ၼၼ်ႉၼႃႇ လွင်ႈသတိ ႁဝ်းၶႃႈလူဝ်ႇမီးတႃႇသေႇ လွင်ႈသတိၼႃႇ။ ပေႃးမီးသတိ ၸၢၵ်ႇၼၵ်းပဵၼ်မဝ် ၸၢၵ်ႇၼၵ်းပဵၼ်မဝ်။ ပေႃးႁဝ်းမီးသတိၼႆ ၵွပ်ႈပိူဝ်ႈႁဝ်းသတိလႃႇ ၼႃႇ ၵွပ်ႈပိူဝ်ႈႁဝ်းသတိ လွင်ႈႁၢႆႉမၼ်းၵေႃႈတေမဝ်ၶိုၼ်ႈ။ ပေႃးပဵၼ်ၵူၼ်းသိုၵ်းၼႃႇ ပေႃးပဵၼ်ၵူၼ်းသိုၵ်း ၵူၼ်းသိုၵ်းဢၼ်ဝႃႈၼၼ်ႉ 24 ၸူဝ်ႈမူင်းၼႆႉ ၵွင်ႈၼႆႉ ပိူၼ်ႈႁွပ်ႇဝႆႉတႃႇသေႇၼႃႇ ပိူၼ်ႈႁွပ်ႇဝႆႉတႃႇသေႇ။ ပေႃးဝႃႈ ၵွင်ႈဝႆႉတီႈ ၵူၼ်းယူႇတီႈၼႆႉၼႆႉ ပေႃးၵိုင်ႉၵၢင်ႉ ပေႃႇပဵၼ်မႃး ဢယေးပေႃႇမႃးၼႆႉ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇဝီႇရိယၶျေႃႉ ၵွင်ႉဝႆႉတီႈ ၵူၼ်းယူႇတီႈၼႃႇ။ မိူၼ်ႁိုဝ်ၼႃႇ မၼ်း ႁဝ်းၶႃႈ ၵူၼ်းပၢၼ်လဵဝ်ၵၼ်ၼႃႇ မၼ်းၸိုဝ်ႈဝႃႈ ထုၼ်းၸိင်ႇ ထုၼ်းၸိင်ႇ ႁႄႉၵေႃႈ မၼ်းပဵၼ်ပူဝ်ႇလူင်ၼႃႇ ပဵၼ်ပူဝ်ႇလူင် မၼ်းမိူဝ်းလႄႇသၢဝ်ၼႂ်းဝၢၼ်ႈ မိူဝ်းလႄႇသၢဝ်ၼႂ်းဝၢၼ်ႈ ပိူၼ်ႈလႆႈၶၢဝ်ႇမၼ်းဝႃႈ ပူဝ်ႇလူင်ၼၼ်ႉ ၵႆႉမႃးလႄႇသၢဝ်ႁိူၼ်းၼႆၼႃႇ။ ၵမ်းၼႆႉ သိုၵ်းမၢၼ်ႈၼႆႉ မႃးပႂ်ႉယိုဝ်းၸွမ်းတၢင်း မၼ်းတၢႆပႅတ်ႈလၢႆလၢႆၶႃႈ။ ဝႃႈတႄႉတႄႉၼႆႉ မၼ်းၼႆႉပဵၼ်ၵူၼ်းၵျႃႉ ပဵၼ်ၵူၼ်းသီသၢင်ႇသီသဝ် ၵႅၼ်ႇၶႅင်ႁႅင်းယႂ်ႇ လၵ်းလႅမ် မၢၵ်ႈမီးၵေႃႈထူၼ်ႈ လၵ်းလႅမ်ၵေႃႈထူၼ်ႈ ထုၼ်းၸိင်ႇၼႆႉ ပဵၼ်ပူဝ်ႇလူင်။ ဢၼ်ၼၼ်ႉ မိူဝ်ႈပၢၼ်ႁဝ်းၶႃႈၼႆႉ ၵွပ်ႈပိူဝ်ႈမၼ်းၵႂႃႇ ပႃးၵွင်ႈပွတ်းလၢႆလၢႆၵူၺ်းၼႃႇ မၼ်းပႃးၵွင်ႈယၢဝ်း ပိူၼ်ႈၵေႃႈယိုဝ်းမၼ်းတၢႆ။ မၼ်းပဵၼ်ပူဝ်ႇလူင်ဢႃႉၼႃႇ မၼ်းပဵၼ်ပူဝ်ႇလူင်ဢႃႉ သင်ဝႃႈမၼ်းတေၵႂႃႇတၢင်းလႂ်ၵေႃႈ ပႃးတပႄးၵႂႃႇႁေ 20 30 မၼ်းၵေႃႈၼႃႇ ပႃးၵႂႃႇ 20 30 ပႂ်ႉၼိူဝ်ႁိူၼ်းႁႃႈၵေႃႉ ပႂ်ႉၸွမ်းတိၼ်ၶွၼ်လႆႁႃႈၵေႃႉ ပႂ်ႉၸွမ်းၵိဝ်ႇႁႃႈၵေႃႉ ပႂ်ႉတၢင်းၶဝ်ႈဝၢၼ်ႈတီႈႁႃႈၵေႃႉ ႁႃႈၵေႃႉ။ ပေႃးပိူၼ်ႈမႃး ပိူၼ်ႈၵေႃႈတေလႆႈပၼ်သတိမၼ်း မၼ်းၵေႃႈတေဢမ်ႇတၢႆ။ ဢၼ်ၼႆႉပဵၼ်တူဝ်ထူပ်းႁဝ်းၶႃႈ ႁဝ်းၶႃႈႁၼ်မိူဝ်ႈပၢၼ်ႁဝ်းၶႃႈတိုၵ်ႉၼုမ်ႇၼေႃႈ။ ၸင်ႇဝႃႈ ၵွပ်ႈပိူဝ်ႈဝီႇရိယၶျေႃႉၼႃႇ လႄႈ တၢႆလၢႆလၢႆ။ ပေႃးႁဵတ်းသိုၵ်း ပေႃးတေတိုၵ်းၵၼ်ၵေႃႈ ႁႂ်ႈလႆႈႁွပ်ႇၵွင်ႈႁႂ်ႈတၢႆၼႆၵျေႃႇၼႃႇ။ ပေႃးလႆႈႁွပ်ႇၵွင်ႈႁႂ်ႈတၢႆၼႆၵျေႃႇ ၵွပ်ႈဝႃႈၵွင်ႈမီးၼႂ်းမိုဝ်းႁဝ်းလႄႈ သင်ဝႃႈႁဝ်းတိုၵ်းမၼ်း မၼ်းတိုၵ်းႁဝ်းႁႂ်ႈလႆႈ ၵမ်ၵွင်ႈႁႂ်ႈတၢႆတႄႉ မၼ်းၵျေႃႇၼႃႇ။ တၢင်းၵျေႃႇၼႆႉ တဵမ်ပၢၵ်ႇဢဝ် ပေႃးၵမ်ၵွင်ႈႁႂ်ႈတၢႆတႄႉၼႃႇ ႁဝ်းၵေႃႈလႆႈလၼ်ႇႁႂ်ႈမၼ်း မၼ်းၵေႃႈလၼ်ႇႁႂ်ႈႁဝ်း။ သတိမၼ်း သတိႁဝ်း၊ ပိင်ႇၺႃႇမၼ်း ပိင်ႇၺႃႇႁဝ်း၊ တၢင်းလႅတ်းမၼ်း တၢင်းလႅတ်းႁဝ်း၊ တၢင်းႁတ်းႁၢၼ်မၼ်း တၢင်းႁတ်းႁၢၼ်ႁဝ်း သူႈၵၼ်ၼႃႇ။ ပေႃးႁွပ်ႇၵွင်ႈႁႂ်ႈတၢႆတႄႉ ၵျေႃႇၼႃႇ ၵျေႃႇတဵမ်ပၢၵ်ႇ ၵူၼ်းၸၢႆးၼႆႉ။ ၵူၺ်းၵႃႈ ပေႃးပၼ်ပိူၼ်ႈယိုဝ်းတၢႆလၢႆလၢႆ ၵွင်ႈမီးၼႂ်းမိုဝ်းၼႆႉ မၼ်းပဵင်းၸႂ် မၼ်းပေႃးၸႂ် တၢႆၵေႃႈတၢမ်လပ်းလႆႈ။ တေႃးသၼႆႉ မၼ်းႁၢႆၵၢင်လႂ် ၸႂ်တိုၼ်းၶႂ်ႈ တွပ်ႇတႅၼ်းမၼ်းၼႃႇ 500 ၸၢတ်ႈၵေႃႈ ဢမ်ႇပႆႇပေႉၵႂႃႇၼၼ်ႉၼႃႇ။ တၢႆၵႂႃႇ 500 ၸၢတ်ႈ တိုၵ်ႉၶိုၼ်းမႃးတိုၵ်းမၼ်းၵေႃႈ ဢမ်ႇပႆႇပေႉတေႃးသ။ ပေႃးဝႃႈႁဝ်းလႆႈတၢႆၵႂႃႇ ၼႂ်းမိုဝ်းလၢႆတိၼ်လၢႆ ႁဝ်းဢမ်ႇမီးၵွင်ႈ မၼ်းမႃးယိုဝ်းႁဝ်းတၢႆတႄႉၼႃႇ။ ၸင်ႇဝႃႈ ႁဝ်းတေႁဵတ်းသင် ႁဝ်းတေယူႇၵႃႈလႂ် ႁဝ်းတေႁဵတ်းၵၢၼ်သင် သတိဢၼ်ဝႃႈၼၼ်ႉ လူဝ်ႇယူႇၵပ်းၼိူဝ်ႉၵပ်းတူဝ်ႁဝ်း။ သတိဝီႇရိယၼႃႇ သတိဝီႇရိယ သတိၺၢၼ်ႇပိင်ႇၺႃႇ ဢၼ်ဝႃႈၼၼ်ႉ ႁႂ်ႈမီးၸပ်းတူဝ်ႁဝ်းတႃႇသေႇ။ ႁဝ်းႁႃငိုၼ်း ႁဝ်းၵေႃႈလူဝ်ႇမီးသတိၺၢၼ်ႇပိင်ႇၺႃႇ၊ ႁဝ်းၵႂႃႇတၢင်း ႁဝ်းၵေႃႈလူဝ်ႇမီးသတိၺၢၼ်ႇပိင်ႇၺႃႇ။ သတိလီၼႆဝႃႈ လီၼႆႉမီးသီႇမဵဝ်းၼႃႇ။ ၽြႃးပဵၼ်ၸဝ်ႈႁဝ်းသွၼ် ၽြႃးပဵၼ်ၸဝ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈသွၼ်ဝႃႈ လီၼႆႉမီးသီႇမဵဝ်းၼႆဝႃႈ။ လီၼႆႉမီးသီႇမဵဝ်းၼႆႉ ပဵၼ်လီဢီႈသင်လၢႆလၢႆၶႃႈၼႃႇ။ ၽြႃးပဵၼ်ၸဝ်ႈသွၼ်ဝႃႈ လၢတ်ႈလီ ႁဵတ်းလီ ဝူၼ်ႉလီ သတိလီ မီးသီႇမဵဝ်းၼႆၶႃႈၼႃႇ။ ပေႃးႁဝ်းယူႇၼႂ်းသတိသီႇမဵဝ်းၼႆႉ လီသီႇလီၼႆႉၼႃႇ ဢမ်ႇဝႃႈၸဝ်ႈၵဝ်ႇတေယူႇတီႈလႂ် ဢမ်ႇဝႃႈၸဝ်ႈၵဝ်ႇႁဵတ်းၵၢၼ်သင်ၵေႃႈ လီသီႇလီၼႆႉ ၵျၢၵ်ႈၸပ်းသူပ်းဝႆႉလႃႈ။ ၽြႃးပဵၼ်ၸဝ်ႈႁဝ်းသွၼ်ၵမ်းလဵဝ်ၼႆႉ တူဝ်ၽြႃးပဵၼ်ၸဝ်ႈႁဝ်းသွၼ်ၵမ်းလဵဝ်ၼႃႇ တူဝ်ၽြႃးပဵၼ်ၸဝ်ႈသွၼ် မီးသြႃႇပုင်ႇၼႃးၵေႃႉၼိုင်ႈဢႃႉ ၵႂႃႇထၢမ်ၽြႃးပဵၼ်ၸဝ်ႈႁဝ်း သြႃႇၼႆႉ သြႃႇပုင်ႇၼႃးၼႆႉ သြႃႇပေႇတၢင်ႇၼႆႉ မၼ်းၵျႃႉၼႃႇ ပိူၼ်ႈဝႆႈမၼ်းၼႃႇ ၵၢင်လႂ်ၵေႃႈ ပိူၼ်ႈယုၵ်ႉမိုဝ်းဝႆႈမၼ်း။ မၼ်းၵႂႃႇထၢမ်ၽြႃးပဵၼ်ၸဝ်ႈႁဝ်းဝႃႈ ၵႂႃႇႁူပ်ႉၽြႃးပဵၼ်ၸဝ်ႈ ၵႂႃႇထၢမ် မၼ်းၵေႃႈဢမ်ႇဝႆႈ မၼ်းၵႂႃႇထၢမ်ဝႃႈ လၵ်းၵၢၼ်ၸဝ်ႈႁဝ်းပဵၼ်ဢီႈသင်လႃႇ၊ လၵ်းၵၢၼ်ၸဝ်ႈႁဝ်းပဵၼ်ဢီႈသင်လႃႇ။ မၼ်းၵႂႃႇထၢမ်ၽြႃးၸဝ်ႈၸိူင်ႉၼႆ၊ ၽြႃးၸဝ်ႈဝႃႈ ၶႃႈဢမ်ႇမီးလၵ်းၵၢၼ်၊ ၶႃႈဢမ်ႇမီးလၵ်းၵၢၼ်။ ပေႃးၵူၼ်းၵေႃႉလႂ် မီးလၵ်းၵၢၼ် ပေႃးၼႆၸိုင် ပဵၼ်ၵူၼ်းသဵၼ်ႈတၢင်းတိုၵ်းၵူၺ်းဢေႃႈ။ ဢၼ်ၸဝ်ႈႁေႃးပၼ်ၸိူင်ႉၼႆ မၼ်းၵေႃႈဝႃႈ ၶႃႈဢမ်ႇပွင်ႇၸႂ် ဢၼ်ၸဝ်ႈႁဝ်းလၢတ်ႈၼႆႉ။ ၽြႃးပဵၼ်ၸဝ်ႈ ၸင်ႇဢထိပၢႆၼႄမၼ်းဝႃႈ သပ်းလႅင်းၼႄမၼ်းဝႃႈ ၵူၼ်းၵေႃႉလႂ် မၵ်းမၼ်ႈ လၵ်းၵၢၼ်ပဵၼ်ၶွင်တူဝ်ၵဝ်ႇ ၼႃႇ။ ပေႃးၵူၼ်းၵေႃႉလႂ် မၵ်းမၼ်ႈ ပေႃးၵူၼ်းၵေႃႉလႂ် မၵ်းမၼ်ႈ လၵ်းၵၢၼ်တူဝ်ၵဝ်ႇၼႆႉ မၼ်ႈၵိုမ်း ပေႃးၼႆၸိုင် မၼ်းတေဝူၼ်ႉဝႃႈ တၢင်းလၢတ်ႈၸဝ်ႈၵဝ်ႇၼႆႉ ၸိုဝ်ႈၸႂ်ႈလိူဝ်ပိူၼ်ႈ၊ တၢင်းႁဵတ်းၸဝ်ႈၵဝ်ႇၼႆႉ မၢၼ်ႇမႅၼ်ႈလိူဝ်ပိူၼ်ႈ။ ပေႃးပိူၼ်ႈလၢတ်ႈၼၼ်ႉ ဢမ်ႇမႅၼ်ႈ၊ ပေႃးပိူၼ်ႈႁဵတ်းၼၼ်ႉ ဢမ်ႇမႅၼ်ႈ၊ မၼ်းတေပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၵ်းၵၢၼ်ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈႁဝ်းဢမ်ႇမီး ၼႃႇ၊ ၽြႃးပဵၼ်ၸဝ်ႈႁဝ်းဢမ်ႇမီး။ လႅၵ်ႈလၢႆႈလႆႈ ၸွမ်းၼင်ႇငဝ်းလၢႆး၊ လႅၵ်ႈလၢႆႈလႆႈ ၸွမ်းၼင်ႇၶိင်ႇၶၢဝ်းယၢမ်း ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ ၵမ်းၼႆႉ သြႃႇၵေႃႉၼၼ်ႉ ၸင်ႇၶုပ်းဝႆႈၽြႃးပဵၼ်ၸဝ်ႈ။ ဢေႃႈ ပိူၼ်ႈဝႃႈ ၽြႃးပဵၼ်ၸဝ်ႈၼႆႉ မျၢတ်ႈၼႃႇ ႁူႉၵူႈမဵဝ်း ဢၼ်ဝႃႈၼၼ်ႉ ၶႃႈပွင်ႇၸႂ်ဢႃႈ ၼႆ ၸင်ႇၶုပ်းဝႆႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇသိုပ်ႇၼႄႁေႃး ႁေႃးၼႄၸဝ်ႈဝႃႈ ၵူၼ်းႁဝ်းၼႆႉ လူဝ်ႇလႆႈမီး လီသီႇလီ ၼႆဝႃႈ ၼႃႇ၊ လူဝ်ႇလႆႈမီးလီသီႇလီ။ လီထီႉၼိုင်ႈ ႁႂ်ႈလၢတ်ႈလီ ၼႃႇ၊ ႁႂ်ႈလၢတ်ႈလီ။ လီထီႉသွင် ႁႂ်ႈဝူၼ်ႉလီ။ လီထီႉသၢမ် ႁႂ်ႈႁဵတ်းလီ။ လီထီႉသီႇ ႁႂ်ႈမီးသတိလီ ၼႃႇ။ ၸင်ႇဝႃႈ လီႁႂ်ႈမီးသီႇလီ ၼႃႇ။ ပေႃးၸိူင်ႉၼၼ် ၶႃႈၵေႃႈတေယွၼ်းဢုပ်ႇ ပေႃႈမႄႈပီႈၼွင်ႉႁဝ်းၶဝ် ဢဝ်လီသီႇလီၼႆႉ ၽၢၵ်ႇတွၼ်ႈဝႆႉပၼ် ၵူၼ်းထွမ်ႇလၢႆးၵၢၼ်ၶႃႈ ၵူႈဝၼ်းၵူႈဝၼ်း 1 ဝၼ်း 1 ၸူဝ်ႈမူင်း ၶႃႈႁဝ်း သြႃႇမိူင်းလီ ၼႃႇ၊ မိူဝ်ႈၵူႈပွၵ်ႈၵေႃႈ ၶူးမိူင်းလီ ၶႃႈၵေႃႈ မိူဝ်ႈလဵဝ်တႄႉ ထဝ်ႈဢႃႈ ၼႃႇ၊ ဢုပ်ႇၸွမ်းၼင်ႇ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် တူၺ်းပၼ်ၵျူဝ်ႇၸတႃႇႁေ ဢုပ်ႇပၼ် ဝႃႇသၼႃႇၶႃႈ တၢင်းႁူႉတၢင်းႁၼ် ဢၼ်ၶႃႈႁူႉမႃး ဢိတ်းဢိတ်းဢွတ်းဢွတ်း ၼႃႇ၊ ဢၼ်သူၸဝ်ႈႁူႉလိူဝ်ၶႃႈ ဢၼ်သူၸဝ်ႈမေႃလိူဝ်ၶႃႈ ၶႃႈၵေႃႈ ၵႃႇရဝ ၼပ်ႉယမ် ဝႆႈသႃသူၸဝ်ႈ လႄႈ ဢၼ်ၵူၼ်းတီႈဢမ်ႇႁူႉၵေႃႈ ပေႃးထွမ်ႇတေလႆႈႁူႉ၊ ၵူၼ်းတီႈဢမ်ႇပႆႇယၢမ်ႈယိၼ်း ပေႃးထွမ်ႇၵေႃႈတေလႆႈယိၼ်း။ ၵွပ်ႈပိူဝ်ႈၸိူင်ႉၼၼ် ယွၼ်းႁႂ်ႈဢဝ်ၶၢဝ်းယၢမ်း တူဝ်ႈတၼ်းႁႂ်ႈလႆႈထွမ်ႇၼမ်ၼမ် တူၺ်းၼမ်ၼမ်။ ပေႃးႁဝ်းထွမ်ႇၼမ်ၼမ် တူၺ်းၼမ်ၼမ် ၵေႃႈႁဝ်းတေလႆႈ တၢင်းလႅၵ်ႈလၢႆႈၼမ်ၼမ် တၢင်းႁူႉၼမ်ၼမ်။ ဢမ်ႇၼၼ်ၵေႃႈ ပေႃးမီးၶၢဝ်းယၢမ်းၵေႃႈ ဢၢၼ်ႇလိၵ်ႈ ၼႃႇ၊ ပေႃးဝႃႈတၢင်းႁူႉၼႆႉ မီးၼႂ်းလိၵ်ႈလၢႆး ပပ်ႉလိၵ်ႈ ၶႅမ်ႉၶႅမ်ႉၵေႃႈ မီးၼမ်ၼႃႇ။ ဢၼ်မီးတၢင်းႁူႉ ဢၼ်လႆႈတၢင်းႁူႉ ဢၼ်ပၼ်တၢင်းႁူႉ။ ပေႃးႁဝ်းလႆႈဢၢၼ်ႇၺႃး ပပ်ႉလိၵ်ႈလီလီ ပေႃးၼႆ မၼ်းၸၢင်ႈတေပဵၼ်ၼင်ႇ သြႃႇႁဝ်းၵေႃႉၼိုင်ႈ ၸၼ်ဢဝ်ႁဝ်း ၶိုၼ်ႈယႂ်ႇမႂ်ႇသုင်။ ႁဝ်းတေလႆႈႁွတ်ႈၵႂႃႇတီႈ မၢၵ်ႈမီး တီႈၶိုၼ်ႈယႂ်ႇမႂ်ႇသုင်ၵေႃႈလႆႈ။ ၵွပ်ႈပိူဝ်ႈၼၼ် တၢင်းႁူႉၼႆႉ လူဝ်ႇႁႃၼမ်ၼမ် ထွမ်ႇၼမ်ၼမ် တူၺ်းၼမ်ၼမ် ဢၢၼ်ႇလိၵ်ႈၼမ်ၼမ် ၶႃႈဢေႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ႁူႉယဝ်ႉ ႁႂ်ႈႁူႉထႅင်ႈ၊ ႁၼ်ယဝ်ႉ ႁႂ်ႈႁၼ်ထႅင်ႈ၊ လၵ်းယဝ်ႉ ႁႂ်ႈလၵ်းထႅင်ႈ၊ မၢၵ်ႈမီးယဝ်ႉ ႁႂ်ႈမၢၵ်ႈမီးထႅင်ႈ ၼႃႇ။ ႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်း။ ၶႃႈယွၼ်းသူးႁႂ်ႈၵူႈၵေႃႉ သူၸဝ်ႈၽူႈထွမ်ႇငိၼ်းတင်းလၢႆ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။